ပီသႃႇသၼႃႇမႃး ၼႆႉ 2559 ပီၵႆႈ 2519 ပီ 377 ပီ လိူၼ် 5 ဝၼ်းၼႆႉ လႆႈမႃးႁူပ်ႉၵၼ် ပီၶရိတ်ႉ 2016 လိူၼ် 1 လႆႈမႃး 13 ဝၼ်း ၵမ်းၼႆႉ ယွၼ်းၼႃႈၵေႃႈ ဝဵၼ်းသီႇၵေႃႉ ၵေႃႈၸဝ်ႈႁဝ်း လႆႈမႃးပတိပတ်ႉ တၢင်းဝိပသ်သၼႃႇ ၼႂ်းႁူင်းသၢမ် ၵေႃႈ တင်းသၢမ် ၵမ်းထီႉသွင် လႆႈမႃး မႅတ်ႉတႃႇမႃးၵၼ် ယူႇတီႈၼႆႈ ၸႂ်ႁဝ်းၶဝ် လႆႈမႃးၵၼ်ႁႅင်း လႆႈမႃး ယွၼ်းတီႈၶဝ်ၵႄႈၼၼ်ႉၼႆႉ ၵမ်းၼႆႉ ၸင်ႇလႆႈၵႆႈ ႁေႃးပၼ်တြႃး ဢၼ်ၵပ်းၵၢႆႇၼႂ်းလွင်ႈတၢင်းၶတ်းၸႂ်တြႃးၼႆႉ ႁူဝ်ၶေႃႈတြႃးႁဝ်း သင်ႇၸိုဝ်ႈဝႃႈ ၽွၼ်းလီဝီႇရိယ။ ၽွၼ်းလီသင်ၵေႃႈ ၶေႃႈၵႂၢမ်းပႃႇလိ ၸႅတ်ႈၸႅတ်ႈ ႁွင်ႉဝႃႈ ဝီႇရိယ။ ပဵၼ်ဝႃႈ ၶႃႈၶႅၼ်ဝီႇၼႃႇ ဝီႇရိယ။ တႄႉ တႆးႁဝ်းလႄႈ သမ်ႉႁွင်ႉဝႃႈ ဝီႇရိယ။ ဢေႃႈ ဝီႇရိယ သမ်ႉဝႃႈ ဝီႇရိယ။ ၸိုဝ်ႈၸဝ်ႈသၢင်ႇၵေႃႈ လၢတ်ႈဝႃႈ ဝီႇရိယ ၵေႃႈ ၶဝ်ၵေႃႈ ၶဝ်ၵေႃႈ ဝီႇရိယ။ ထၢတ်ႈလူင်ၸဝ်ႈၵေႃႈ ပဵၼ်ၽူႈလႆႈဝီႇရိယ ၼႆၼေႃႈ။ ပႃႇလိလူးတႆးႁဝ်းၼႆႉဝႃႈ သမ်ႉပဵၼ်ၵေႃႉၼိုင်ႈ ၵႂၢမ်းပႃႇလိဝႃႈ ၶၼ်ႇတီႇ ၼႆႉ တႆးႁဝ်းလႄႈ သမ်ႉဝႃႈ ၵူၼ်းမီးၶၼ်ႇတီႇ ၼႆၼၼ်ႉၼႃႇ။ ဢၼ်ၼႆႉပဵၼ်ပႃႇလိလူးတႆး တီႈတႆးၵေႃႈ ၽိတ်းၵေႃႈ မၼ်းလိုမ်းသူပ်းတႆး လိုမ်းတႆးၵေႃႈ ဢဝ်ဝႃႈ ၶၼ်ႇတီႇ ဝီႇရိယ ဝီႇရိယ ၵႂၢမ်းဝႃႈ ဝီႇရိယၼႆႉ ၵေႃႈ ၵႂၢမ်းတႆးႁဝ်းဝႃႈ ဝီႇရိယၼႆႉ ဢွၵ်ႇဝႃႈ ၵႆႉ ဢွၵ်ႇဝႃႈၵေႃႈ ၵႆႉ ၶတ်းၵႆႉ ၵေႃႈဝႃႈ ၶတ်းၵႆႉ ၶတ်းၵႆႉ ၵေႃႈဝႃႈ ၵေႃႈၼႆႉ သမ်ႉပဵၼ်ဢၼ်ၼိုင်ႈ သမ်ႉဝႃႈၼႆ ၶတ်းၸႂ် ဝီႇရိယၼႆႉ ၵေႃႈဝႃႈ ၶတ်းၸႂ် ဢွၵ်ႇဝႃႈၵေႃႈ ႁဵတ်းႁိုဝ်လႄႈ သမ်ႉမႃးၶတ်းၸႂ်လႃႇၼႆ ပေႃးဝႃႈ သမ်ႉတူၺ်းၸႂ် ပုထုဇဉ်ႁဝ်းၼႆႉ ဢဝ်ဝႃႈ သမ်ႉၼႆႉ မၼ်းတီႈမၼ်းၼွၼ်းၼႆႉ ၸႂ်ပုထုဇဉ်ၼၼ်ႉ မၼ်းမႃးၶတ်းတူၺ်း တႃႇတေႁဵတ်းၵၢၼ်မိူၵ်ႈ ပဵၼ်ၸိုင်ႈၸႂ် ၵၢၼ်ၵႃႉၵုသူဝ်ႇ ၸႂ်ၼႆႉ မၼ်းၽွမ်ႉၼႃႇ လူဝ်ႇႁူႉလွင်ႈလီၼႆႉ ၽွမ်ႉၶႂ်ႈၼႃႇ ၸႂ်ၼႆႉ တွင်းထၢမ်ၶႃႈ ၸႂ်ၼႆႉ မၼ်းပဵၼ်ၵၢၼ်ႁဵတ်းဢၵုသူဝ်ႇဝႆႉဝႃႈ တႃႇတေဢဝ်မၼ်းမႃးႁဵတ်း တႃႇတေဢဝ်မၼ်းမႃးႁဵတ်းပဵၼ်ၵုသူဝ်ႇၼႆႉ မၼ်းယၢပ်ႇၼႃႇ ၼႆၵေႃႈၼႆႉ ဢဝ်မႃးႁဵတ်းၵၢၼ်လီၵုသူဝ်ႇၼႆႉ ႁဝ်းလႆႈဝႃႈ ၶတ်းၸႂ်ၼႆႉ ၶတ်းၸႂ်ၼႆႉ ၶတ်းၸႂ်ဢၵုသူဝ်ႇၼႆႉ ၶတ်းၸႂ်ၼႃႇ ယေႃးၵီႇၶဝ်မႃးၼင်ႈတြႃးၼႆႉၵေႃႈ မၢင်ၵမ်းမၢင်ၵမ်းမႃး ၸႂ်ဢၵုသူဝ်ႇၼႆႉ ဢွၵ်ႇမႃးၵေႃႈ ႁဵတ်းၵေႃႈဢေႈၼႆႉ ၸႂ်ၶတ်းၸႂ်ဢွၵ်ႇမႃးၵေႃႈ ၶတ်းပႅတ်ႈ ၸႂ်ပႆႇဢွၵ်ႇၼၼ်ႉ ၵေႃႈလႆႈဝီႇရိယၼႆႉ ႁဝ်းဝႃႈ ၶတ်းၸႂ် ဝႃႈၼႆ။ ၶၢၼ်ႉ မၼ်းၸင်ႇ ၵႆႉမၼ်းၼႆႉ ၼေႃႈ ၵေႃႈမၼ်း ႁဵတ်းယဝ်ႉ ႁဵတ်းထႅင်ႈတိၵ်းတိၵ်း ၵႄႈၼႃႇ မၼ်းႁဵတ်းၵႂႃႇတိၵ်းတိၵ်း မၼ်းၸင်ႇၵၼ် ထိူင်းတိူင်း ၼိုင်ႈၼိုင်ႈ ႁဵတ်းတိၵ်းတိၵ်း ၵေႃႈဝႃႈ ၵႆႉ ဢၼ်သၢၼ်ၶတ်းၵႆႉ သမ်ႉပဵၼ်သင် ၶၢၼ်ႉ ဢၼ်သၢၼ်ၶတ်းၵႆႉၼႆႉ ပဵၼ်ၶၢၼ်ႉ ဢၼ်သၢၼ်ၶတ်းၵႆႉၼႆႉ ပဵၼ်ၶၢၼ်ႉ။ ၵူၼ်းၼႆႉၵေႃႈ မီးလွင်ႈတၢင်းၵႆႉ မီးဝီႇရိယ ႁဵတ်းသင်ၵေႃႈ မၼ်းတိုၵ်ႉၵႄႈ ၵူၼ်းၼႆႉ ဝီႇရိယၵေႃႈ ပဵၼ်ၼႃႇမၵႃႇမၼသီႇသတိ တႃႇၵေႃႈဝႃႈ ပေႃးမီးတၢင်းၶတ်းၸႂ် ဝီႇရိယၵေႃႈ ႁဵတ်းတိၵ်းတိၵ်း ၵၢၼ်ယဝ်ႉလႄႈ မၼ်းမီးမဵဝ်း ဢဝ်ဝီႇရိယပဵၼ်ဢဝ်လႄႈ ႁဵတ်းၵႂႃႇတိၵ်း ၵၢၼ်မၼ်းတေယဝ်ႉလႄႈယူႇ ယူႇၼႂ်းၵႆႉ ၵူၼ်းၼႆႉ ဢၼ်ၼႆႉ ၼႂ်းၵႆႉ တႃႇတေပဵၼ်ၽြႃးၼႆႉၵေႃႈ ၵေႃႈၶတ်းၸႂ် တီႈၵေႃႈၶတ်းပဵၼ်မႃးၼႆႉ ယွၼ်ႉၼၼ်လႄႈ ၽြႃးၼၼ်ႉ ဝီႇရိယၸိတၽြႃးၼႆႉမီးယူႇ။ ၽြႃးဢဝ်ဝီႇရိယၼႆႉ ပဵၼ်ပိူင်လူင်ၼႂ်းၸၢတ်ႈသၢမ်ပႃႇရမီႇ ႁွင်ႉဝႃႈ ဝီႇရိယၸိတၽြႃး ၼေႃႈ။ ၶႃႈဝႃႈ ၸၢတ်ႈသၢမ်ပႃႇရမီႇၼႆႉ မီးသၢမ်မဵဝ်း။ သတ်ႉထႃႇတိၵၽြႃးၼႆႉ ၶဝ်ၸဝ်ႈဢဝ်သတ်ႉထႃႇၼေႃႈ ယိၼ်းယမ်ၼႆႉ ၵၢၼ်မီးၵုသူဝ်ႇ ထႅင်ႈသၢမ်ပႃႇရမီႇဝႃႈ ဢၼ်ၼၼ်ႉႁွင်ႉဝႃႈ သတ်ႉထႃႇတိၵၽြႃးၼႆႉ ထႅင်ႈသၢမ်ပႃႇရမီႇ 16 သၢင်ႇၵီႇ ပၢႆ ပႅတ်ႇသၢမ်ၶဵတ်ႇ ၼႂ်းသႅၼ်ဝၼ်းၼႃႈၵေႃႈ ပဵၼ်ၽြႃး။ ပၺ်ႇၺႃႇရိယၽြႃး လႆႈဢဝ်လႆႈၸဵမ်သၢမ်ပႃႇရမီႇ သီႇသၢမ်ၶဵတ်ႇ ၼႂ်းသႅၼ်ဝၼ်းၼႃႈ။ ၶဝ်ၸဝ်ႈၼႆႉ ၸင်ႇမႃးဢဝ်ပိင်ႇၺႃႇဝၼ်းၼႃႈ တေႁဵတ်းသင်ၵေႃႈ ဢွၼ်တူၺ်းလီ သွၼ်တူၺ်းလီ ၵျႃႉၼႆၵေႃႈ လႆႈဢဝ်ပိင်ႇၺႃႇဝၼ်းၼႃႈ ႁဵတ်းၵႂႃႇ လႆႈထႅမ်ပႃႇရမီႇ သီႇသၢမ်ၶဵတ်ႇ ၼႂ်းသႅၼ်ဝၼ်းၼႃႈ။ ၵေႃႈ ႁႃႈ တူဝ်ၼႆႉ မႃးတူဝ်ၼႆႉ သမ်ႉမႃးၵုင်ႇၵုင်ႇမုၼ်ၼွင်ႉ ၵေႃႈၸွမ်းမိူၼ်ၵၼ်၊ ၶဝ်ထႅမ်ပႃႇရမီႇ ၵေႃႈမိူၼ်ၵၼ်ၼႃႇ ၵေႃႈၽွင်ႈၸႂ်ဝႃႈၸိူင်ႉၼႆ။ တီႈတႄႉမၼ်း တႃႇတေပဵၼ်ၽြႃးၼၼ်ႉဝႃႈ ၶဝ်ၸဝ်ႈထႅမ်ပႃႇရမီႇၼႆႉ ၶၢဝ်းယၢမ်းမိူၼ်ၵၼ် ၵူႈၸဝ်ႈၵူႈပႃး။ ၶဝ်သမ်ႉလႆႈထႅမ်ပႃႇရမီႇ ၵႃႈဝေႇလႃႇၼႆႉ တီႈၸဵမ်မိူဝ်ႈၼၼ်ႉ ၸႂ်ၶဝ်သုတ်းလွင်ႈ သုတ်းလွင်ႈၼၼ်ႉ ၸႂ်လႄႈ ပႆႇႁတ်းလၢတ်ႈဢွၵ်ႇပိူၼ်ႈၼၼ်ႉ ႁဵတ်းသင်ယူႇမႃး ပႆႇဢွၵ်ႇၵႄႈလူင်းလွင်ႈ သၽေႇယုၼ သၽေႇယုၼၼႆႉၼႃႇ သၽေႇယုၼ ႁေႃးလူႉလႄႈ ယူႇမႃး ပႆႇလူင်းလွင်ႈ ယွၼ်းသုၽြႃး ယူႇမွၵ်ႇလူင်းလွင်ႈ ယွၼ်းသုၽြႃးၼႆႉ ၵေႃႈယွၼ်းသုၼႆႉ ၸႂ်ဢွၼ်တၢင်း ၶွင်ပႆႇလၢတ်ႈဢွၵ်ႇသူပ်း သေၼႆႉ သတ်ႉတေႇၸိၺၢၼ်ႇ ယွၼ်းသုၼႆႉ ၸႂ်ၸဵတ်းသၼ်ႇထီႇၼေႃႈ။ လၢႆသၼ်ႇထီႇ ယွၼ်းသုၼႆႉ ၸႂ်လၢႆၸဵတ်းသၼ်ႇထီႇ တေႃႇထိုင်ပဵၼ်ၽြႃးၼၼ်ႉ ၽြႃးၼၼ်ႉ ၸဝ်ႈၸဝ်ႈၼႆႉ တေဢဝ်ၼႂ်းၸႂ်ယွၼ်းသုပဵၼ်ၽြႃးမႃးၼႆႉ တေႃႇထိုင်ဢွၵ်ႇသူပ်းဢွၵ်ႇပၢၵ်ႇၼႆႉၼႃႇ တေႃႇပဵၼ်ၽြႃးၼၼ်ႉၼႆႉ ၶဝ်လႆႈထႅမ်ပႃႇရမီႇ 20 သၼ်ႇထီႇ ပၢႆသႅၼ်ၵွၼ်ႇၼႃႇ မႃးလူးၸဝ်ႈ တေႃႇမႆႈ 20 သၼ်ႇထီႇ ပၢႆသႅၼ်ၵွၼ်ႇၼႃႇ လၢႆသၼ်ႇထီႇ ဢၼ်တေပဵၼ်သတ်ႉထႃႇတိၵၽြႃးၼၼ်ႉၼႆႉ မၼ်းထႅမ်ယွၼ်းသုပႃႇရမီႇမၼ်းမႃး ယွၼ်းသုပဵၼ်ၽြႃးမႃး မိူဝ်ႈတိုၵ်ႉလူဝ်ႇထႅင်ႈ 16 သၼ်ႇထီႇၼၼ်ႉၼႆႉ သတ်ႉထႃႇတိၵၽြႃးၼႆႉ ၶပ်ႉပႅတ်ႇတီႈတၢင်း ၶပ်ႉပႅတ်ႇတီႈၸဝ်ႈ သတ်ႉထႃႇတိၵၼႆႉ 16 သၼ်ႇထီႇ ပၢႆသႅၼ်ၵွၼ်ႇၼႆႉ တေပဵၼ်ၽြႃး ဝီႇရိယတိၵၽြႃးၼႆႉ သမ်ႉလႆႈမႃးႁပ်ႉထႅင်ႈဢိတ်း မိူဝ်ႈတေပဵၼ်ၽြႃးလူဝ်ႇထႅင်ႈ 8 သၼ်ႇထီႇ ပၢႆသႅၼ်ၵွၼ်ႇၼႆႉ မႃးႁပ်ႉပႅတ်ႇတီႈၸဝ်ႈၼၼ်ႉ ပၺ်ႇၺႃႇတိၵၽြႃး သမ်ႉမႃးႁပ်ႉပႃႇရမီႇ ထႅမ်ပႃႇရမီႇမႃး ၼေႃႈ ထႅမ်မႃးပႃႇရမီႇမႃး 16 သၼ်ႇထီႇပၢႆ ထိုင်တီႈလူဝ်ႇထႅင်ႈ 4 သၼ်ႇထီႇမႃး ၸင်ႇမႃးႁပ်ႉပႃႇရမီႇ ၸင်ႇမႃးႁပ်ႉပႅတ်ႇတီႈၽြႃးသေၸဝ်ႈဢေႃႈ ၸင်ႇမႃးပဵၼ်တီႈၼၼ်ႈၼႆႉ 4 သၼ်ႇထီႇပၢႆသႅၼ်ၵွၼ်ႇၼႃႇ ၼၼ်ႉတီႈတႄႉ ပေႃးဢဝ်ၼၼ်ႉၸႂ်ယွၼ်းသုမႃးလႄႈ ၵေႃႈယွၼ်းသုၵႂႃႇပဵၼ်ၽြႃးၼႆႉ 20 သၼ်ႇထီႇပၢႆသႅၼ်ၵွၼ်ႇၼႃႇ တင်းသဵင်ႈ ဝီႇရိယတိၵၽြႃးၼၼ်ႉ ဢဝ်တၢင်းၵႆႉတၢင်းၸႂ် ႁဵတ်းၵႂႃႇၵေႃႈပဵၼ်ၽြႃး ၽူႈမီးတၢင်းၶတ်းၸႂ် ၵၢၼ်လႂ်ၵေႃႈယႃႇၼႃႇ ယႃႇမီးၼႆၼေႃႈ ၸင်ႇဝႃႈၸွမ်း ပေႃးမီးတၢင်းၶတ်းၸႂ် ၵၢၼ်လႂ်ၵေႃႈယႃႇ တၢင်းယဝ်ႉမီး ပေႃးမီးတၢင်းၶတ်းၸႂ် ၵၢၼ်လႂ်ၵေႃႈယႃႇ တၢင်းယဝ်ႉမီး ပေႃးမီးႁႅင်းၶတ်းၸႂ် ၵၢၼ်လႂ်ၵေႃႈယႃႇ တၢင်းယဝ်ႉမီး ၵေႃႈလႆႈသင်ႇ ပေႃးမီးႁႅင်းၶတ်းၸႂ် ပေႃးမီးႁႅင်းၶတ်းၸႂ် ၵၢၼ်လႂ်ၵေႃႈယႃႇ တၢင်းယဝ်ႉမီး ပေႃးမီးႁႅင်းၶတ်းၸႂ် ၵၢၼ်လႂ်ၵေႃႈယႃႇ တၢင်းယဝ်ႉမီး ပေႃးမီးႁႅင်းၶတ်းၸႂ် ၵၢၼ်လႂ်ၵေႃႈယႃႇ တၢင်းယဝ်ႉမီး ႁဝ်းတေလႆႈမီးႁႅင်းသင် မီးႁႅင်းၶတ်းၸႂ် ႁဝ်းမီးၵၢၼ်တြႃးၼႆႉၵေႃႈ ပေႃးယဝ်ႉယဝ်ႉၵေႃႈ မီးဝီႇရိယၼႆႉ ၸွင်ႇတေပဵၼ်လႆႈ ႁႂ်ႈမၼ်းၶဝ်ႈတြႃး 15 ဝၼ်းၼႆႉ ၸွင်ႇတေပဵၼ်လႆႈ ၼႆ ဢဝ်ဝီႇရိယၼႆႉ ပဵၼ်ဢဝ် ဢေႃႈ မီးႁႅင်းၶတ်းၸႂ် ပဵၼ်လႆႈယူႇ ၼႆ ပေႃးသမ်ႉၶတ်းၸႂ်ယူႇၼႆ တိုၼ်းပဵၼ်ဢၼ်ၼႆႉယူႇ မိူဝ်ႈလဵဝ်ႁဝ်းထၢမ်ဝႃႈ ဢၼ်သၢၼ်ၶတ်းၵႆႉၼႆႉ ပဵၼ်သင်ၼေႃႈ။ ၶႃႈ ပေႃးၶႃႈၼႆႉလႄႈ ႁဵတ်းသင်ၵေႃႈ မၼ်းပဵၼ်ၼႆယူႇ ပဵၼ်ၵၢၼ်သင်ယူႇ ၵၢၼ်လဝ်ႈၵိၼ်ၵေႃႈမွင် ၵၢၼ်လဝ်ႈတုၵ်ႉၶၵေႃႈမွင်ၼႆ ဢလူဝ်း မၼ်းၼႆႉ ၶႃႈဝႃႈ ၶႃႈၼႆႉ ပဵၼ်သထေးၵႂႃႇ ၼႆ ၸွင်ႇယၢမ်ႈမီး မီး ပေႃးၶႃႈၼႆႉ မၼ်းမွင်မဵဝ်း ၵူၼ်းၶႃႈၼႆႉ ၶဝ်ႁဵတ်းသင် တေႁဵတ်းသင်ဢိတ်းၵေႃႈ ၶဝ်ဢဝ်တၢင်းၶၢၼ်ႉၶွင်မၼ်း ၶီႇဢုပ်ႇၼႃႈဝႆႉတီႈၵေႃႈ ပေႃးသမ်ႉမႃးဢုပ်ႇတဵမ်ၼႆ တၢင်းၶၢၼ်ႉၶွင်ႁူၵ်းပိူင်ၼႆဝႃႈ ဢၼ်ၼႆႉမႃးသမ်ႉ ႁႅင်းၵတ်းၵႅဝ်ႈၶၢၼ်ႉၼႅၼ်ႈ ႁႅင်းၵတ်းၵႅဝ်ႈၶၢၼ်ႉၼႅၼ်ႈ ၽွင်းလႄႈၶႅၼ်ႇၵတ်း ၶဝ်ၶိုၼ်ႈၼႆႉ လူဝ်ႇပဵၼ်မၼ်းယဝ်ႉ။ လူဝ်ႇပဵၼ်မၼ်းယဝ်ႉ။ တၢင်းၶၢၼ်ႉလူင်ၵေႃႈ ပိူင်ၼၼ်ႉလႄႈ ႁဝ်းတေလႆႈၶႄႇမၼ်းၼႃႇ ႁဝ်းတေလႆႈဝႄႈမၼ်းၼႃႇ။ ၵူၼ်းၶၢၼ်ႉၼၼ်ႉၼႆႉ ပေႃးၵတ်းၼႆၵေႃႈ ဢူဝ်ႈ ၵတ်းၼႃႇ ဢူဝ်ႈ ဢၼ်ၼႆႉ မၼ်းဢမ်ႇလီၼႆႉ ဢၼ်ၼၼ်ႉၼႆႉ ၵတ်းၼႆၵေႃႈ မၼ်းဢမ်ႇလႆႈႁဵတ်းၵၢၼ်သင် ဢူဝ်ႈ တိုၵ်ႉၵတ်းၵူၼ်းၼႆႉ သင်တိုၵ်ႉတိုၵ်ႉၼႆႉ ဢဝ်ၵၢၼ်ၵတ်းမႃးတိူဝ်းၼႆၵေႃႈ ၸွင်ႇၵဝ်တေႁဵတ်းၵၢၼ် ႁႅင်းၵတ်းယဝ်ႉ ၼႆၵေႃႈ သမ်ႉၶၢၼ်ႉ ႁႅင်းၵတ်းယဝ်ႉ ၶၢၼ်ႉၼႆႉ ပေႃးမႆႈၼႆၵေႃႈ သမ်ႉဝႃႈ ပေႃးလႅတ်ႇၶႅၼ်ႇၶိုၼ်ႈၼွၼ်းၼႆ မႆႈၵေႃႈ ဢူဝ်ႈ မႆႈၼႃႇ ဢူဝ်ႈ တိုၵ်ႉၵူၼ်းၼႃႇ ဢူဝ်ႈ ၶႃႈပဵၼ်မႄႈ ၵႃႈၼႆႉ ၵိူတ်ႇလႅၼ်မူတ်းလူး ၶႃႈ ၸွင်ႇတေႁဵတ်းလႆႈ ပေႃးလႅတ်ႇၶႅၼ်ႇ သမ်ႉဝႃႈ ၶိုၼ်ႈၼွၼ်း ပေႃးလႅတ်ႇၶႅၼ်ႇ ပေႃးမႆႈမၼ်းၵေႃႈ ၸႂ်ၵူၼ်းၵေႃႈ ၵူၼ်းၼိုင်ႈ ဝႃႈ ၼေႃႈ ပေႃးမီးမၼ်းၵေႃႈ လႆႈယူႇ ပရမၢၼ်ႇ 3 မူင်း တေႃႇ 5 မူင်း ပေႃးလႅတ်ႇၶႅၼ်ႇ ၶိုၼ်ႈၼွၼ်း ၵေႃႈပဵၼ် ပေႃးၼၼ် လႅတ်ႇၶႅၼ်ႇဝႃႈ ဝီႇရိယႁဝ်းမီးၼႃႇ ၸႂ်ၶႃႈၶွင်ႁဝ်းၼႆႉၵေႃႈ ၼၼ်ႉၼႆႉၵေႃႈ ၵေႃႈမႃးဢဝ်ၶွင်ၼႆႉ ႁဝ်းမီးဝီႇရိယ ႁဝ်းၼႆႉ ႁဝ်းၵေႃႈပွႆႇႁဝ်းၼႆႉ ၶၢတ်ႇႁဝ်းၼႆႉ ၶၢတ်ႇႁဝ်း မႃးဢွၵ်ႇဝီႇတီႇဢူဝ်ႇတူၺ်းၼႆႉ ၵိၼ်ၵၼ်လႆႈၼႃႇ။ လႄႈၵေႃႈ လုၵ်ႉၼၼ်ႉမႃး လုၵ်ႉၼၼ်ႉမႃးၼႆႉၼႃႇ ၵိၼ်ၵၼ်လႆႈ လႄႈၵေႃႈ ဢူဝ်ႇၶေႇ ဢူဝ်ႇၶေႇ ၵေႃႈယႃႇပေပိုတ်ႇၸႂ်မႃးၼေႃႈ ဢူဝ်ႇၶေႇ သထႃး မၢင်ၵေႃႉၼေႃႈ တၢင်းၼႃႈ မၢင်ၵေႃႉၼေႃႈ လႆႈတီႈပႄႇလႃႈ မၢင်ၵေႃႉၼေႃႈ တၢင်းၶၢင်ႈၼႆႉၼေႃႈ တီႈၼႆႈ မၢင်ၵေႃႉၼေႃႈ လႆႈဢဝ်ၵေႃႉမႃးၵေႃႈ ပဵၼ်ၵေႃႉ တီႈၼႆႈ ႁဵၼ်းၶဵၼ်းၼႃႇ တီႈၼၼ်ႈၼႆႉၼေႃႈ ယေႃးၵီႇၵေႃႈ ဢဝ်ၼွၼ်းသင် သင်ၼၼ်ႉၵေႃႈ သွင်မိုဝ်းဝႆႉ ၸိူင်ႉၼႆဝႆႉ မၢႆသွင်ၼႃႇ ဢဝ်သွင်ၶေႃႈၶဝ် သုတ်းမႃး သုတ်းမႃး ဢူဝ်ႈ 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 ၼၼ်ႉ လုၵ်ႉမႃး ဢူဝ်ႈ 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 ၼႃႈတႃႁႂ်ႈသိူဝ်ထၢင်ႇ တိုၼ်ႇမႃးလႄႈ ပေႃးႁဝ်းမႃးၼၼ်ႉ မီးၵၢၼ်ၶွင်သတိၼေႃႈ ၼႆႉ တူဝ်ၸႂ်ၶႃႈၼေႃႈ မီးဝႆႉတူဝ်ၸႂ်တႄႉတႄႉ မီးဝႆႉဢႅဝ်ဢႅဝ်သိုဝ်ႈသိုဝ်ႈ မီးဝႆႉၸႂ် ၸႂ်ႁဝ်းယၢဝ်းယၢဝ်း သိုဝ်ႈၵမ်း ဢၼ်ၼႆႉၼၼ်ႉ လႅတ်းမႃး ၼၼ်ႉၸိုင် မီးၵမ်းတီႈၵျေႃႇ ဢၼ်ၼႆႉၵေႃႈ ႁဵတ်းလႆႈၵႂႃႇၶႃႈၼႆႉ ၵေႃႈလႆႈၵႄႈၶႆႈၼေႃႈ ၵေႃႈၶႃႈၼႆႉ မီး မၼ်းၵေႃႈတိုၼ်း မႃးထႅင်ႈ တဵင်ႈၶိုၼ်းၸွမ်းသမ်ႉၼႅဝ်။ ပေႃးတဵင်ႈၶိုၼ်းၸွမ်း သမ်ႉလိုၵ်ႉၼႃႇယဝ်ႉ ဢူဝ်ႈ လိုၵ်ႉယဝ်ႉ လိုၵ်ႉၵေႃႈ ၵေႃႈလႆႈၵေႃႈ ၶၢတ်ႇ ၼႆဝႃႈ ၸႂ်ယဵၼ်ၵႂႃႇၼႆ။ တဵင်ႈၶိုၼ်းၸွမ်းသမ်ႉၼႅဝ် ၵေႃႈၶၢတ်ႇၼႆဝႃႈ ၵေႃႈလႆႈၵေႃႈလႆႈႁဵတ်း ၵူၼ်းႁဵတ်းၵၢၼ်တြႃးၼၼ်ႉ ၶၢဝ်းၵၢင်ၶမ်ႈ ၵၢင်ၶိုၼ်းၼႆႉ ၸႂ်ႈၶၢဝ်းယၢမ်းလီ ၵၢၼ်တြႃး ၵေႃႈလီၶဝ် ပေႃးဝႃႈတူၺ်း ၽူႈၵၢၼ်တြႃးၼႆႉ ၸဝ်ႈ ၵၢၼ်တြႃးၵၢင်ၶိုၼ်းၼႆႉ ၸဝ်ႈယၢမ်းၶတ်းၸႂ် ၵၢၼ်တြႃးၵၢင်ၶိုၼ်းၵေႃႈမီးယူႇ။ ပိူၼ်ႈမီးလွင်ႈတၢင်းၵႆႉၼႃႇ ဝီႇရိယၼႆႉ မိူၼ်ၼင်ႇၸဝ်ႈမႁႃႇၵတ်ႉသပၼႆႉ မၼ်းၸဝ်ႈပဵၼ် ယႁၢၼ်းၵၢၼ်ၶွင်ၼၢႆး ယူႇၼႂ်းမေႃႈသၢဝ်းၼႆႉ 18 20 18 ၼႆႉၼႃႇ မၼ်းၸဝ်ႈပဵၼ်ယႁၢၼ်းၵၢၼ် ပေႃးဝႃႈပဵၼ်ယႁၢၼ်းၵၢၼ် မၼ်းၸဝ်ႈၼွၼ်းၼႂ်းႁွင်ႈၼမ်ႉ ဢဝ်ဝႆႉ မၼ်းမီးဝီႇရိယ ၼွၼ်းၼႂ်းႁွင်ႈၼမ်ႉ ၼႂ်းႁွင်ႈၶဝ်ႈ သမႃႇပတ်ႉ ၼႂ်းႁွင်ႈၶဝ်ႈ ၼႂ်းႁွင်ႈၼႆႉ ထမ်းမၼ်းၸဝ်ႈ ထမ်းပရိၼႆႉ မီးတီႈ ယႃႇသေႇၸုၼၼ်ႉ ပေႃးၶိုၼ်းၵႂႃႇတူၺ်း မၢၵ်ႇႁိၼ် လူင်ၼၼ်ႉ မီးထမ်းမၼ်းၼႃႇ တမ်ႈသုင်ၼႃႇ ၵေႃႈပဵၼ်ပေႃးတႃႇၵေႃႉၼၼ်ႉၼႆႉ ၵေႃႈယင်းသမ်ႉပဵၼ်ၶဝ် ၸဝ်ႈပပလိၼႆႉ ၸဝ်ႈပပလိၼႆႉ ပဵၼ်ၸဝ်ႈမႁႃႇၵတ်ႉသပ ၸိုဝ်ႈယူႇ ၵူၼ်းပိူၼ်ႈၼႃႇ။ ဢေႃႈ မၼ်းၸဝ်ႈၵႅၼ်ႇၵမ်ႇ ဝိသိသတုၵၢၼ်ႇၼႆႉ ၼွၼ်းၸဵမ်ဢွၵ်ႇ ဢဝ်ၵေႃႉမႃးဢိင် ၼိူဝ်ၽႃႈ ဢဝ်ၵေႃႉမႃးဢိင်ဝႃႈၼႆ ဝီႇရိယၼႆႉ ၶတ်းၸႂ်ၵႂႃႇ ၸင်ႇလႆႈပဵၼ်ၼွင်ႉၼၢင်း ၸွင်ႇၼွၼ်းၵႂႃႇၼႆႉ ၼွင်ႉၸဝ်ႈၼၢင်းၵႂႃႇ ၵေႃႈ 60 ပီၼွၼ်း ၸဝ်ႈ တၢင်းၶမ်ႈ တၢင်းၼွၼ်း ၶီႇႁူဝ်လွႆ မိူဝ်ႈၽုၵ်ႈ ပႆႇမႃးမႆႈ တေပႂ်ႉဝႆႉသင်၊ ၶၢဝ်းတၢင်းမီးတၢင်းၶိုၼ်ႈ တေဝႆႉပုၼ်ႈသင်၊ ယႃႇပေၼွၼ်းလႄႈ ယႃႇပေလပ်းဝႆႉ မိူဝ်ႈလဵဝ် ႁဝ်းတိုၵ်ႉၶႄႉၵၼ်။ ယႃႇပေၼွၼ်း ယႃႇပေလပ်း ဢၵႃႇၶိုၼ်းၼႆႉ ပဵၼ်ပုၼ်ႈတႃႇၼွၼ်းတူၺ်းႁႃႉ၊ မၼ်းၸိုဝ်ႈတႃႇၼွၼ်းတူၺ်း။ ဢၼ်ၼၼ်ႉလႄႈ ၵူၼ်းလႅၼ်ဝၢင်းၼႆႉ ၶဝ်လႆႈဝႃႈ ဢဝ်ႁဵတ်း တၢင်းၽိင်ႈငႄႈႁဝ်း တီႈလၢႆးၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း လႆႈႁဵတ်းၸိူင်ႉၼၼ် ဝႃႈၼႆၶႃႈ။ ယၢမ်းၼၼ်ႉ ၸွင်ႇဝႃႈ ၽြႃးၵေႃႈ ၵၢင်ၶမ်ႈၵၢင်ၶိုၼ်းၼႆႉ ၼွၼ်းၶတ်းၸႂ်တၼႃႇ မႄႈမွင်ယႃႈၵေႃႉၼိုင်ႈ မၼ်းၵေႃႈ ၸွမ်းၵၢင်ၼၼ်ႉ မၼ်းၵေႃႈပဵၼ်ၼွၼ်းၼႃႇ ၵၢင်ၼွၼ်း မၼ်းဝႃႈၼၼ်ၵေႃႈဝႃႈ မၼ်းၵေႃႈႁၼ်ၵူၼ်းၼွၼ်းၵၢင်ၶိုၼ်း ဢူဝ်ႈ ၸဝ်ႈၵႂႃႇႁၼ်ၵေႃႈလႄႈ တၢင်ႇပုတ်ႉထ ၼွၼ်းၵၢင်ၶိုၼ်း ပုတ်ႉထ ၸႂ်ႈၼေႃႈ ဢဝ်ႁၼ်ၼႃႇ ဢဝ်ႁၼ် ၵူၼ်းၸူၼ်ၵေႃႈၼွၼ်း ၵူၼ်းၵၼ်ၵႂႃႇပဵၼ်ၸူၼ် ဢေႃႈ ၵူၼ်းၸူၼ်ၵေႃႈၼွၼ်း ပုတ်ႉထၵေႃႈၼွၼ်း ၵေႃႈပဵၼ်မႄႈမွင်ယႃႈ တီႈၵေႃႈၵၢင်ၶိုၼ်းၵေႃႈၼွၼ်း ဢဝ်ႁၼ် ၸဝ်ႈယႃႇႁၢၼ်း ၸဝ်ႈယႃႇႁၢၼ်းၵေႃႈၼွၼ်း မၼ်းၶဝ်ႈၸႂ် ပဵၼ်ၸွမ်း တူၺ်းၸဝ်ႈယႃႇႁၢၼ်းၵေႃႈ ႁဵတ်းသင်ၼႆ မၢင်ၸဝ်ႈမၢင်ၶမ်း ဢူဝ်ႈ ၵၢင်ၶိုၼ်းလႃႈ ၵေႃႈ မၼ်းၵၢင်ၶိုၼ်းလႃႈ မၢင်ၸဝ်ႈမၢင်ၶမ်းၼၼ်ႉ ၵႃႈလူဝ်ႇမႅၼ်ႈၵၢင်ၶိုၼ်းၼေႃႈ ပိူၼ်ႈၶတ်းၸႂ်လႃႈ မၼ်းလူဝ်ႇပႆၸၢင်ႈၵႅၼ်ႇ ဢေႃႈ ပိူၼ်ႈၼွၼ်းၼႆႉ ၶတ်းၸႂ် ၵႃႈၼႆႉ ဢေႃႈ ပိူၼ်ႈဝႃႈ ၵဝ်ၼႆႉၼွၼ်း ဢၼ်ၼၼ်ႉၵေႃႈ သမ်ႉႁဵတ်းၵၢၼ်ႁႃၵုသူဝ်ႇဝႆႉ မၼ်းသင်ႇသႃႇ ၼႆႉ မၼ်းၼၼ်ႉလႄႈ သင်ႇပဵၼ်ၵႆႉၵေႃႈ ၸုမ်းပဵၼ်ၽွင်းမႄႈမွင်ယႃႈၼႆႉ ၵႂႃႇႁဵတ်း ၽိၵ်ႉၶုၼီႇယႃႈၼႆႉ ၶတ်းၸႂ်တြႃး မၼ်းၼၼ်ႉၵေႃႈ လႆႈယၢင်ႈတၢင်းၵႂႃႇ မီးၼၼ်ႉၼႆႉၵေႃႈ ၵၢင်ၶိုၼ်းၼႆႉ မၼ်းၸင်ႇၼွၼ်းတူၺ်း ႁဝ်းၶတ်းၸႂ်တြႃး ၶွင်ၶႅမ်ႉလႄႈ ဢဝ်ယူႇၶၢၼ်ႉ လႄႈ ၼႆႉၵႃႈ ႁႅင်းၵၼ်ၼႆႉ ၶၢၼ်ႉၼႆႉ ၶွင်ၼႆႉ ၶၢၼ်ႉၼွၼ်းၼႆႉ ၶိုၼ်းၸႂ်သမ်ႉၺႅဝ် ပိူဝ်ႈၸဝ်ႈၽႅဝ်လိူၼ်လႅင်း ၵူၼ်းၸဝ်ႈၼႃႇၽႅဝ် ၼႆႉ ၵူၼ်းၶႃႈၼၼ်ႉ ၸဝ်ႈၼႃႇၵေႃႈ ပဵၼ်ၸဝ်ႈယူႇ ႁိုဝ်ဝႃႈ ၼႆႉ မၼ်းတေႁဵတ်း ၼႆႉ ယွၼ်ႉၵႄႈဝႃႈ ၶဝ်ႈၵၼ်ၼႃႇ 4 မူင်း ပိူၼ်ႈပႆႇလုၵ်ႉၵေႃႈ ၼႆႉ ဢဝ်ယူႇ ၼႆႉ ပေႃးပဵၼ်မၼ်းဝႃႈၼႆႉ ၸႂ်ႈ ပေႃးၸိူင်ႉၼႆၶႃႈ ၶႃႈၵေႃႈ တွႆႇ ၵူၼ်းၶၢၼ်ႉၼႆႉ ပိူဝ်ႈၸဝ်ႈၽႅဝ် လဵင်ႉၼႆႉ ၸဝ်ႈၼႃႇ ၼႆႉ လႆႈႁဵတ်းသင် ၼေႃႈ ႁဵတ်းလႆႈၵႂႃႇၼၼ်ႉၼႆႉ ၵေႃႈလႆႈ ၵႃႈၼၼ်ႉ တေၶိုၼ်းၸႂ်သမ်ႉၺႅဝ် ပိူဝ်ႈၸဝ်ႈၽႅဝ်လိူၼ်လႅင်း ႁွၼ်ႉႁူၼ်ႁႅင်း တွင်ႉမႆႈ ၵူၼ်းၶၢၼ်ႉၼၼ်ႉ တွင်ႉမႆႈ ၶဝ်ႈၼႃႇၼႆၼေႃႈ တေတွင်ႉမႆႈၶဝ်ႈပႆၶီႈယၢင်ႇၵႂႃႇမႃး တႄႉၼႆႉ ၵူၼ်းၶၢၼ်ႉၼႆႉ တွင်ႉမႆႈၼႃႇၵေႃႈ သမ်ႉမႃးႁဵတ်းၵၢၼ်လႆႈ ပေႃးၵိၼ်ဢိမ်ႇသႆႈ မၼ်းၵိၼ်ဢိမ်ႇသႆႈ တွင်ႉၵႂ်ႈမႃး ပေႃးၵိၼ်ဢိမ်ႇသႆႈ မၼ်းတွင်ႉၵႂ်ႈ တွင်ႉၼိုင်ႈၼၼ်ႉ မၼ်းပႆႇလႆႈ ၵေႃႈပဵၼ်ၼႆ ၵူၼ်းၶၢၼ်ႉၼႆႉ ၶၢၼ်ႉ ၶၢၼ်ႉၵေႃႈပိူင်ၼႆႉ မႆႈၵေႃႈၶၢၼ်ႉ ၵတ်းၵေႃႈၶၢၼ်ႉ ၸဝ်ႈၵေႃႈၶၢၼ်ႉ လိုၵ်ႉၵေႃႈၶၢၼ်ႉ ၼေႃႈ ၵိၼ်ဢိမ်ႇၵေႃႈၶၢၼ်ႉ ပႆႇၵိၼ်ဢိမ်ႇၵေႃႈၶၢၼ်ႉ ၼႆ ၼႆႉ ၵူၼ်းၶၢၼ်ႉၼႆႉ မၼ်းပဵၼ်ၵၢၼ်သေမဵဝ်း ဢဝ်ပဵၼ် ၵူၼ်းၶၢၼ်ႉ ၼၼ်ႉၵူၼ်းၼၼ်ႉ ပဵၼ်မီးလွင်ႈ လဵၵ်ႉလႅင်းထဝ်ႈၽၢႆႇၼႃႇ တေမီးၸႂ်ၶၢၼ်ႉၸႂ် ၵေႃႈမိူၼ်ၸိူင်ႉ ၵူၼ်းၵႃႉၼေႃႈ ၵေႃႈ ပိူၼ်ႈၵေႃႈ ၵႃႉၶၢႆၼႆႉ ပိူၼ်ႈပႆတၢင်းဢဝ်ဝူဝ်း ႁၢပ်ႇဢဝ်ပိူၼ်ႈၼႆႉ တဵင်ႇဝူဝ်းသႂ်ႇၵူၼ်းတၢင်ႇပၢၵ်ႇၼႆႉ ၵေႃႈဝႃႈ သင်တေလႆႈထိုင်ၼၼ်ႉမႃး ထိုင်ၼၼ်ႉ မီးၵူၼ်းၸူၼ် တပႄးၼႆႉ ႁဝ်းပႆတၢင်းမႃး ၵူၼ်းၵေႃႈပႃး ၶၢဝ်းၼႆႉဢီႈၼႃႇ မၢင်ၵေႃႉၼႆႉၼေႃႈ တွင်ႉမႆႈၶဝ်ႈၼႃႇ မီးၵူၼ်းပဵၼ်မီးၼေႃႈ ၼႆႉ ၶၢဝ်းၼႆႉၼႃႇ သဵင်ႈလူင် ပေႃးလႆႈၵေႃႈ ထိူၵ်ႈၼႃႇ မႃးၶၢမ်ႇၼႃႇ တီႈၼႆႈမၼ်းမီးၸူၼ် မႃးၶၢမ်ႇၵူၼ်းၵူၼ်းၶႃႈၼႆႉ တွင်ႈမႃးတူင်ႇႁူဝ်ၼေႃႈ ဝႆႉတူဝ်လႆႈတႄႉ ထၢင်ႇၵၼ်ၼၼ်ႉၼၼ်ႉ ၸိူင်ႉၼၼ်ဝႃႈ တေလႆႈပူၼ်ႉဝႃႈၼႆဝႃႈ ပေႃးပူၼ်ႉၵႂႃႇလႄႈ ၶႅၼ်းၼေႃႈၼႆဝႃႈ ဢေႃႈၶႃႈ ၵေႃႈဝႃႈၸိူင်ႉၼၼ် ၸိူင်ႉၼၼ် ၸိူင်ႉၼၼ်လႄႈ ၼႆဝႃႈ ဢေႃႈၶႃႈ ဢေႃႈၶႃႈ ၵေႃႈလႆႈၼေႃႈ ၵေႃႈလႆႈ ဝၢင်းပၢင်ၶဝ်လႄႈ မၼ်းၼင်ႈၵိၼ်ၶဝ်ႈၵိၼ်ၼမ်ႉၼႆႉ တပႄးမႃး တွင်ႈလႆႈၶဝ်ႈၼႃႈၵွၼ်ႇၼႃႈပၢၵ်ႇ တွင်ႈလႆႈ သြႃႇလူင် ထွတ်ႇလႅဝ်းၼႆႉၵေႃႈ ၽၼ်းၶိုၼ်ႈ ဢီႈသင် ၽၼ်းၶိုၼ်ႈ ၽၼ်းႁႅင်းလိူဝ် ၸိူင်ႉၼႆၼေႃႈ ၶိုၼ်းပႆၸႂ်ၸႂ်ဝႃႈလႄႈ ၼႆႉၶႃႈ ၶိုၼ်းၶႃႈ ၸူၼ်ၼိဝ်ႉ ၸႂ်တိၵ်း ၵူၼ်းတိုၵ်ႉတွင်ႉၼႆႉ ၶဝ်မီးၸႂ်ၵႂၢင်ႈၵႂႃႇလူး။ ပေႃးၵႂႃႇၼႆ ၶဝ်ၵိၼ်ၶဝ်ႈဢိမ်ႇၼႃႇ ၶဝ်ၵေႃႈၼင်ႈမႃး ၶဝ်ၸူၼ်ၼေႃႈ ၼႆဝႃႈ။ ၸူၼ်ၼေႃႈ ၶဝ်ၵေႃႈၵိၼ်ဢိမ်ႇဢေႃႈ မၼ်းၵေႃႈၵိၼ်ၶဝ်ႈဢိမ်ႇဢေႃႈ သြႃႇလူင်ၶဝ်မႃး ၵေႃႈလႆႈၵိၼ်ၶဝ်ႈဢိမ်ႇဢေႃႈ ႁဵတ်းလီ ၶဝ်မႃးၵေႃႈ လႅၵ်ႈလႅၵ်ႈၼႆႉ မႃးႁဵတ်းၵၢၼ်မႃး ၵေႃႈလႆႈၶိတ်းၼိုင်ႈ ၶဝ်ၵေႃႈၼႃႇ ယႃႇပေၶၢၼ်ႉ ယႃႇပေတိုၼ်းတိုၼ်း ယႃႇပေပိူၼ်ႈ ပိူၼ်ႈလူင် ယႃႇပေၶၢၼ်ႉ ယႃႇပေၶၢၼ်ႉ ပေႃးၶၢၼ်ႉၵေႃႈ တႆႈၼၼ်ႉၼႃႇ။ တေႃႈလဵဝ်ၼႆႉ ၵူၼ်းၶၢၼ်ႉ ၸႂ်ႁဵတ်းႁႂ်ႈၵူၼ်းမီးၵူၼ်းၵုမ်ဢႃႈ။ သူၵေႃႈဝႃႈ မီးၶၢၼ်ႉၶၢၼ်ႉ ယူႇဝၢၼ်ႈၵေႃႈ ၶၢၼ်ႉ ဝႃႈၶၢၼ်ႉ ၼွၼ်းဢဝ်လင်သမ်ႉပေႃးမႃးၼႆႉ ႁႂ်ႈၵၢၼ်မၼ်းဢွၵ်ႇ ဢူႈမႃးၼႆႉ ႁၢႆၸႂ် ၼမ်ႉမီးလႄႈ တဵၵ်းဝႆႉလူး ၶၢၼ်ႉ ၼွၼ်းၵၼ်ၼႆႉ ၼႆႉ ဝႆႉယိုဝ်းပိူင်ႇၵႂႃႇဝႆႉ ၶိုၼ်ႈဝႆႉ ယိုဝ်းႁူဝ်ပိူင်ႇဝႆႉ ၶၢၼ်ႉ ၵႂႃႇယိုဝ်း ၶၢၼ်ႉၼႆႉၼႃႇၼေႃႈ ၸိုဝ်ႈပဵၼ်လူင်ၵေႃႈ ၸပ်းၸိုဝ်ႈ ၸိုဝ်ႈၶွင်ဢၢႆႈၶၢၼ်ႉမၼ်းၼေႃႈ ၶၢၼ်ႉလဵဝ် ဝၼ်းၸၢၼ်း သမ်ႉမီးဢၢႆႈၶၢၼ်ႉၵေႃႈ ဢၼ်ၵေႃႈၶၢၼ်ႉၼႃႇ မႄႈဝႃႈ ၸႂ်ႈဢိူဝ်ႈ လုၵ်ႈလႄႈမႄႈ လုၵ်ႈလႄႈမႄႈ မႄႈၵေႃႈ ဢုမ်ႈၶဝ်ႈယဝ်ႉ လုၵ်ႈမႃးၼႄႇ လုၵ်ႈသုတ်းၼႃႈလႄႈ လုၵ်ႈဢိူၺ်း ဢၼ်ယဝ်ႉ လုၵ်ႈ ၵေႃႈၼႆၼႃႇ တႄႉ လုၵ်ႈၵေႃႈလႄႈ ၵေႃႈဢဝ်သူၼ်ၶၢၼ်ႉ ပႆ ၸႂ်ၽၢႆႇၸိူဝ်းဢၼ်ၶၢၼ်ႉဝၢၼ်ႈၸၢင်ႈ ၸိူင်ႉၼင်ႇၵေႃႈ ၶႃႈၵေႃႈလႆႈ သမ်ႉမႃးၺႃးၵၼ်တီႈသလွၵ်းပၢၼ်ၼႆႉ ယင်းမႆႈၼႃႇ ၵႂႃႇၶိုၼ်း ၶိုၼ်းသလွၵ်းပၢၼ်ၼႆႉ ၵေႃႉၶိုၼ်ႈမႃးတၢင်းႁွင်ႇ ၵေႃႉၶိုၼ်ႈမႃးတၢင်းၸၢင်ႈ ၶဝ်ႈမႃးၼႆႉ သလွၵ်းမႃးႁၼ်ၵၼ် ၵေႃႈတူၺ်း ၵေႃႈတူၺ်းၶဝ် သမ်ႉလၢတ်ႈတေႃႇၵၼ် လၢတ်ႈတေႃႇၵၼ် ၶႃႈလၢတ်ႈပႆ ၶႃႈလၢတ်ႈ ၼၼ်ႉ ၵူၼ်းမႃး ဢိင် ၵူၼ်းမႃးၵေႃႈ ၼွၼ်း ၼွၼ်းၼႆႉၵေႃႈ ၼင်ႈတေႃႇ ၼင်ႈတေႃႇ တူၺ်း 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 ၼွၼ်းၵူၼ်း တိုၼ်းၶိင်းမႃးပၢႆႈၼႃႇ တူၺ်းၼႃႇ ၼွၼ်းၶိင်းၼႆႉ ပၢႆႈၼႆႉ တူၺ်းၼႃႇ ၼႆႉၵေႃႈၶႅပ်းတႃတူၺ်း ၵေႃႈၶႅပ်းတႃတူၺ်း ၶၢၼ်ႉမႃးတေႃႇၵၼ် တူၺ်း တူၺ်းမႃး ၶၢၼ်ႉတူၺ်းတႃ တၢင်းၶၢၼ်ႉ လိူတ်ႈတႅၵ်ႇ ၶၢၼ်ႉ ဢေႃႈ ၵၢင်ဝၼ်းသမ်ႉတူၵ်း ၼွၼ်းဢိမ်ႇ လုၵ်ႉမႃး ၼွၼ်းၵူၼ်း လုၵ်ႉမႃးၼင်ႈ ၶၢၼ်ႉ ဢၼ်ၼႆႉ မႂ်းဢၼ်ပဵၼ်ၼွၼ်းပႆႇၼႆႉ မိူၼ်ၵၼ်ၼႃႇ။ မိူဝ်ႈလႂ် ၵေႃႈပဵၼ် ဢၢႆႈၶၢၼ်ႉၼွၼ်းတၢင်း ႁႃႉ မိူဝ်ႈပဵၼ်ဢၢႆႈၶၢၼ်ႉၼွၼ်းတၢင်း ပဵၼ်ဢၢႆႈၶၢၼ်ႉၼွၼ်းတၢင်း မိူဝ်ႈပဵၼ်ဢၢႆႈၶၢၼ်ႉ ဝႃႈတႄႉ တေၶၢၼ်ႉဝႃႈ ၶၢၼ်ႉၵေႃႈဢမ်ႇတေၼေႃႈ တႄႉလႄႈ သုတ်းၼႃႈၵေႃႈ ၶၢၼ်ႉၵေႃႈဢမ်ႇတေ မႄႈၵေႃႈ ဢၼ်ၼၼ်ႉမၼ်းတေ ၵေႃႈလႆႈမႄႈဝႃႈ လုၵ်ႈလႆႈၵိၼ်ၶဝ်ႈ ဢဝ်ၵေႃႈ ၶၢၼ်ႉၵေႃႈဢမ်ႇလုၵ်ႉၵိၼ်ၶဝ်ႈၼႆၼႃႇ လုၵ်ႈသုတ်းၼႃႈၼႆႉ ၶၢၼ်ႉသုတ်းၼႆႉ ဢမ်ႇသုတ်းၼႆၼႃႇ မၼ်းၸပ်းၸႂ်ၶၢၼ်ႉ မၼ်းၸပ်းၸႂ်ၶၢၼ်ႉ မၼ်းဢွၵ်ႇမႃး ၶၢၼ်ႉၼႆႉၼေႃႈ ၼႆဝႃႈ ၵမ်းၼႃႇ ဢၢႆႈၶၢၼ်ႉမၼ်းဢွၵ်ႇ ၽြႃးသွင်ၵေႃႉ ၽႂ်ၶၢၼ်ႉသေ ၽႂ်ႁႃၶီႈၵၼ် ႁႃၶီႈၵၼ်ၶၢၼ်ႉၼႆႉ ႁၼ်ၼေႃႈ။ ႁႃၶီႈၵၼ်ၶၢၼ်ႉ ၽႂ်ၶၢၼ်ႉသေၽႂ် ဢၢႆႈၶၢၼ်ႉဝႃႈ မွင်ဝႃႈၼၼ်ႉ မႃးႁႃၶီႈၵၼ်ၶၢၼ်ႉၼႆ ၽႂ်ၶၢၼ်ႉသေၽႂ် ဢၢႆႈၶၢၼ်ႉဝႃႈၸႃႉ ၵဝ်ၶၢၼ်ႉၶီႈမႂ်း ၵဝ်ၶီႈၼႆၼႆႉ ၵေႃႈလႄႈ ယေႃးၵီႇၵေႃႈ ပဵၼ်ၸႂ်ၶၢၼ်ႉမၼ်းၼေႃႈ ပဵၼ်ၸႂ်ၶၢၼ်ႉမၼ်းၸႃႉ တေပဵၼ်ၸႂ်ၶၢၼ်ႉပႆၼႃႇ။ ၵွပ်ႈဝႃႈ ယေႃးၵီႇၵေႃႈ ယႃႇပေပဵၼ်ၵူၼ်းၶၢၼ်ႉ ယႃႇပေပဵၼ်ပီႈဢၢႆႈပီႈၼၢင်း ယႃႇပေပဵၼ်ၼွင်ႉယိင်းၼွင်ႉၸၢႆးဢၢႆႈၶၢၼ်ႉ ၼၼ်ႉၸႂ်ႈ။ ႁဝ်းလူဝ်ႇမီးဝီႇရိယ လွင်ႈတႄႉ လွင်ႈတတ်းၸႂ် လွင်ႈတႄႉ လွင်ႈတတ်းၸႂ် မႃးႁဵတ်းၵၢၼ်တြႃးၼႆႉၵေႃႈ ႁဝ်းၵၼ်တေလႆႈယူႇၵၼ်ၼႆႉ ၼၼ်ႉၶိုဝ်းၽြႃးပဵၼ်ၸဝ်ႈမီး ၸဝ်ႈယႁၢၼ်းပႃးၼႆႉ လွင်ႈတၢင်းတႄႉ ဝီႇရိယၼႆႉ မၼ်းထူၼ်ႈတီႈမၼ်းၼႃႇ။ ၸိုင်မၼ်းၸဝ်ႈဝႃႈမႃး ၸဝ်ႈသေႃးၼႃႇ ၸဝ်ႈၼေႃႈ ၸဝ်ႈသေႃးၼႃႇ မၼ်းပဵၼ်လုၵ်ႈၸၢႆးသထေး မိူင်းၵႃႇသၽေႃးၼႆႉ ၵူၼ်းႁၢင်ႈလီႁၢင်ႈသဵင်ႈဢေႃႈ။ ဢူႈမႄႈၵေႃႈႁၵ်ႉဝႃႈ ႁၵ်ႉၵူၼ်းၵူၼ်းၼႃႇ ပၼ်မၼ်းဢိမ်ႇၼိုင်ႈလိၼ် ပၼ်ဢိမ်ႇၼိုင်ႈလိၼ်သေၵေႃႈ ယူႇၼႂ်းႁိူၼ်းၵေႃႈ သိုဝ်ႉပၼ်ၵေႃႇၸေႃးတၢၼ်းသိုဝ်ႉၼႃႇ ၼႃႇလူင် မၼ်းတေၵႂႃႇလႂ်ပႆလႂ်ၵေႃႈ သွၵ်ႈတိၼ်ၶမ်းမၼ်းတိုဝ်းပၼ်ၼႆႉ ၵမ်းၼၼ်ႉၼႆႉ ပေႃးလႆႈပႆ မၼ်းၶႂ်ႈၵႂႃႇလႄႇၵႃႈလႂ်ၵႃႈလႂ်ၼႆႉ လုၵ်ႈၸၢင်ႈၶဝ် ဢဝ်ဝေႃးငိုၼ်းဝေႃးၶမ်းၼႆႉ ႁၢၼ်ၵႂႃႇလႄႇမိူင်း တီႈၼႆႈတီႈၼႆႈ ၶၵ်ႉမၼ်း တေမၼ်းလႄႇ ၶၵ်ႉတႄႉၶၵ်ႉဝႃႈ ၸႂ်ႈၼၼ်ႉၵေႃႈလႆႈ ပေႃးယႂ်ႇမႃး ဢၼ်ၼႆႉ ဢၢင်ႈၼႆႉ ဢၼ်ၼႆႉ မၼ်းၶွင် သွင်ၶွင် တွၼ်ႈၼႆႉ ပဵၼ်ၵေႃႈ သမ်ႉဢွၵ်ႇၶူၼ်မၼ်းၼႃႇ ဢၼ်ၼႆႉ ဢွၵ်ႇႁၼ်မႃး ဢၼ်ၼႆႉ ဢွၵ်ႇၶူၼ်မၼ်းၼႆႉ သမ်ႉပဵၼ်ၶူၼ်လိူင်မၼ်းၼႆႉ ၶူၼ်ၼၼ်ႉၼေႃႈ ၸိုဝ်ႈသဵင်ယႂ်ႇ လုၵ်ႈၸၢႆးသထေး ၸၢႆးသေႃးၼႃႇၼႆႉ ၽႃႇတိၼ်မၼ်း ဢွၵ်ႇၶူၼ်ၶမ်း ၼႆဝႃႈ။ ဢူဝ်း ၸိုဝ်ႈသဵင်ၼႆႉ ပိူၼ်ႈမႃးယွၼ်းတူၺ်း ပိူၼ်ႈမႃးလူမႃးတူၺ်း ၵူႈဝဵင်းၵေႃႈ ပဵၼ်သထေးလူင် လုၵ်ႈၸၢႆးၵေႃႈ ႁဵတ်းၵၢၼ်ၵႅၼ်ႇ ၼႆ သွၼ်လဵပ်ႈႁဵင်ႁွင်ႉၵႂၢမ်း ပိူၼ်ႈမႃးၵေႃႈ လဵပ်ႈႁဵင်ႁွင်ႉၵႂၢမ်းၼႆ ပိူၼ်ႈၵေႃႈမႃးတူၺ်း ၵေႃႈသထေးၵေႃႈ မီးသၼေႇၼၼ်ႉၼႃႇ ပိူၼ်ႈမႃးယွၼ်းတူၺ်း ၵေႃႈမႃးၶျႃႉသူး ၼႆၵေႃႈ မၼ်းၵေႃႈ ၼႆၼၼ်ႉ ၸိူင်ႉၼင်ႇဝႃႈၼႆ မၼ်းၸၢႆးၵိၼ်ၶဝ်ႈ ဝႃႈၵိၼ်ၶဝ်ႈၼႆႉ ၽြႃးပဵၼ်ၸဝ်ႈ မႃးတုၵ်ႉၶၼ်ႇထႃႇၼိုင်ႈၼၼ်ႉဝႃႈ။ ဢေႃႈ ၽြႃးပဵၼ်ၸဝ်ႈ မႃးတုၵ်ႉသွမ်းဢၼ်ၼႆႉ ၵၢင်ဝၼ်းၶႂ်ႈတႄႉၵေႃႈ မၼ်းၸဝ်ႈတေၵႂႃႇလႆႈသွမ်းယဝ်ႉ ဝႃႈၼႆ။ ဢဝ်ၶဝ်ႈသွမ်းၵႂႃႇလႆႈၵႂႃႇလူႇၵႂႃႇ မၼ်းဢဝ်ၶဝ်ႈသွမ်းမၼ်းဢၼ်ၼႆႉ ၶဝ်ႈမၼ်းဢၼ်ၼႆႉ တီႈၼၼ်ႈ ဢဝ်ၵႂႃႇလူႇ လွင်းသႂ်ႇ ၽၵ်းသႂ်ႇၼႂ်းသပိတ်ႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ၶပ်ႉဢဝ် ၵေႃႈ ၵွပ်ႈပိူဝ်ႈတီႈၸွမ်း ပေႃးၽြႃးပဵၼ်ၸဝ်ႈ ဢဝ်ပိူဝ်ႈတီႈၸွမ်းၼႆႉ ဢၼ်သုင်းသွမ်းၼႆႉၵေႃႈ ၸဝ်ႈၶမ်းလူင်ပဵၼ်ဝိသႃႇၼ ၸဝ်ႈၶမ်းလူင်မိူင်းရႃႇသီႇၸူႇၼႆႉ သမ်ႉၽႅဝ်မႃးတီႈၸွမ်း သမ်ႉမႃးဝႆႈၽြႃး မၼ်းဝႆႈၵႂႃႇလူင်းၽြႃး ၽြႃးပဵၼ်ၸဝ်ႈ ထိုင်ၶၢဝ်းယၢမ်းသုင်းသွမ်းၼႆႉ ၽြႃးပဵၼ်ၸဝ်ႈ ၽုၺ်ႇၽႃႇသပိတ်ႈ ပေႃးၽုၺ်ႇၽႃႇသပိတ်ႈၼႆႉ ဢၢႆၶဝ်ႈသွမ်းမႃးသွမ်းၼႆႉ ႁွမ်ႁိုင်ဝႆႉ ၶဝ်ႈၵႂႃႇၼႂ်းၶူႈလင် ၸဝ်ႈၶမ်းဢႃႈ ၸဝ်ႈၶမ်း ဢဝ်ၶဝ်ႈသွမ်း ၽြႃးပဵၼ်ၸဝ်ႈၼႆႉ ႁွမ်တႄႉႁွမ်ဝႃႈ ႁွမ်ၵေႃႈယူႇၼႆႉ ယူႇၼႆႉ ၶဝ်ႈႁွမ်ၸိူင်ႉၼႆ ၼိုင်ႈၵေႃႉၼႆႉ သဵင်မၼ်းၼႆႉၵေႃႈ ပဵၼ်ဢႃႇပၢၼ်ႇၼေႃႈ ၸဝ်ႈၶမ်း ယိူၼ်းလႆႈ ၸုတ်ႈတၵ်ႉၼႆႉ တူဝ်ၼႆႉ ဝၢင်းၶဝ်ႈၵၼ်မႃးၼႆႉ ၶိုၼ်ႈၵိၼ်လႄႈ ၶိုၼ်ႈလပ်းလႄႈ ၼႆႉၸဝ်ႈၶမ်းၶႃႈ ၶွင်မၼ်းၼႆႉ ၵိၼ်ၼၼ်ႉၼႃႇ ဢၼ်ၸဝ်ႈၶမ်းၶႃႈ ပဵၼ်ၸဝ်ႈႁဝ်း သွၼ်ႁဝ်းၼႆႉ ဢေႃႈ ဝႃႈၶွင် ၶႄႇပဵၼ်ၶုၼ်ၼၵႃးၶဝ် ယူႇမႃးယူႇ ၵႃႈၸႂ်ႈ ၶုၼ်ၼၵႃးၶဝ် ယူႇမႃးၵေႃႈၸိုင် ၶႄႇပဵၼ်ၶုၼ်တီႈသီႇပႃးၶဝ် ယူႇမႃးယူႇ ၶုၼ်တီႈသီႇပႃး ယူႇမႃးၵေႃႈၸိုင် ၶႄႇပဵၼ်ၶုၼ်ဢိၼ်း ၶုၼ်သၵျႃးၶဝ် ယူႇမႃးယူႇ ၶုၼ်ဢိၼ်း ၶုၼ်သၵျႃးၶဝ် ယူႇမႃးၵေႃႈၸိုင် ၵႃႈၸႂ်ႈ ၼေႃႈ ၵေႃႈလႆႈပဵၼ်ၶဝ် ယူႇမႃးၶႃႈ မိူင်းလႂ်ယူႇမႃးၶႃႈ မိူင်းၵူၼ်းလႂ်ယူႇ ၶႃႈ ဢေႃႈ ၶႄႇထၢင်ႇ တႃႇတေၵိၼ်ဢႃႇဝၢၼ်ၼႃႇ မၼ်းၵေႃႈလွင်ႈ ၵေႃႈဝႃႈၼႆ ၼမ်ႉလၢႆးၵွၼ်ႇ ၸွမ်း ၵေႃႈမႃးလႄႇႁွင်ႉၸိူင်ႉလွင်ႈယဝ်ႉဢိတ်းၵေႃႈ ဢွၵ်ႇ ဢဝ်လႄႈ ၼႆႉ ၼႃႈပဵၼ်ၽူႈၸႂ် ၸဝ်ႈၶမ်းလႄႈ ဢဝ်ၸဝ်ႈၶမ်းလႄႈ ၸိၼ်းတိုဝ်းၵိၼ်ၼႆႉ ဢဝ်သွၼ်ၼႆႉ ၼႆႉ ၼႃႈပဵၼ်သုင်မူတ်းၵႂႃႇၶိုၼ်းၼႆႉ ဝႆႉမိူၼ်ၸဝ်ႈၶမ်း ၸဝ်ႈၶမ်းဢိူၺ်း ၶဝ်ၼႃႈပဵၼ်သုင်ဢိတ်းယဝ်ႉ ၵေႃႈ ၵႃႈဝၢၼ်ႁွမ်ၼႆႉၵေႃႈ ၵိၼ်လႆႈလႄႈ ၵိၼ်လႆႈ ပဵၼ်တီႈယူတ်းယႃၵိၼ်လႄႈ ဢေႃႈ ၸူမ်းၶႃႈၵေႃႈ ဝႃႈၼႆ ၸဝ်ႈၶမ်းၵေႃႈ ဢဝ်သေ ၵႂႃႇၵိၼ်ၼႃႇလူး ၼေႃႈ ၵူၼ်းၼႆႉ ပေႃးၶႂ်ႈၼွၼ်းၵေႃႈ မီးသၼေႇဝႃႈ ပေႃးၶႂ်ႈၼွၼ်းၼႃႇ ၼႆဝႃႈ မၼ်းဢဝ်သေ ဢဝ်ၸႂ်ၸႂ် ၶႂ်ႈၼွၼ်းၵေႃႈ မီးသၼေႇ ၶႂ်ႈၵိၼ်ၼႃႇၵေႃႈ မီးသၼေႇ ႁၵ်ႉၼႃႇၵေႃႈ မီးသၼေႇ ၵူၼ်းၼႆႉ ပေႃးၵိၼ်ၼႃႇၵေႃႈ မီးသၼေႇ ဝႃႈ မီးၼၼ်ႉ ၼၼ်ႉ ဢၢႆၶွင်ၼႆၵႃႈ ၵေႃႈႁၼ်ၵိၼ် ဢၼ်ဢူဝ်း ဝၢၼ်သေ ၵေႃႈ ယဝ်ႉၸဝ်ႈၵဝ်ႇ မိူဝ်ႈဝႃး ၸႂ်သွင်ၼႃႇ လုၵ်ႈဢွၼ်ႇၵေႃႈလႆႈလဵၼ်ႈမိူဝ်ႈၼႆႉ တၢင်းၵိၼ်ၼႆႉၵေႃႈ ပဵၼ်မႃးၶႅၼ်း ၸႂ်ၵူၼ်းၵႂႃႇၶၢမ်ႇၸဝ်ႈၵူၺ်း ၵူၼ်းၸႂ်သထေး ပေႃးၼႃႇဝႃႈၼႆ ၸိုဝ်ႈဝႃႈ ၸႂ်သွင်ၼႃႇ မၼ်းပဵၼ်ယူႇၼႆႉ သုတ်းၸဝ်ႈပဵၼ်မႃးပွင်ၶၢဝ်ႇၵၼ်လူး မႃးပွင်ၶၢဝ်ႇလူး ၵူၼ်းၸဝ်ႈမၼ်းၸဝ်ႈ ၶၢဝ်ႇၶိုၼ်ႈမႃးပွင်ၶၢဝ်ႇၼေႃႈ တၢင်ႇၵေႃႈလႆႈၶႃႈၸဝ်ႈၼေႃႈ ၵူၼ်းၸႂ်သထေး ဢၼ်မီးၸိုဝ်ႈဝႃႈ ၸႂ်သွင်ၼႃႇၼႆႉ ဢူဝ်း ၵူၼ်းႁၢင်ႈလီ ႁၢင်ႈမႃးပွင်ၶၢဝ်ႇၸဝ်ႈၼေႃႈ မၼ်းဢမ်ႇလႆႈတိင်ႇႁွင်ႉဝႃႈၼႆၼေႃႈ ဢၼ်ၼၼ်ႉ လႆႈသေၼႆႉ ၽႃႇတိၼ်ၶွင်မၼ်း လႆႈၶွင်သွင်ၶွင်ၼႆႉ သမ်ႉၵွႆႈဢွၵ်ႇၶူၼ်လုၵ်ႉၶမ်းၵႂႃႇၼႆ ၶႃႈၸဝ်ႈႁဝ်း ဢေႃႈ ဝႃႈၼၼ်ၼႃႇ ၼႆႉ ၸဝ်ႈၶမ်း တႅမ်ႈၼႆႉ သွင်ၶၢဝ်ႇၼႆႉ ပေႃႈမႄႈသွင်ၼႃႈ ဝၼ်းၼၼ်ႉ ဝၼ်းၼႆႉ ၶႅၼ်းတေႃႈ ၸႂ်သူသွင်ၼႃႈ မႃးၶဝ်ႈၸူးတီႈၸဝ်ႈၶမ်း လူဝ်ႇလႆႈမႃး လဵပ်ႈတိင်ႇႁွင်ႉပၼ်ၼႄၸဝ်ႈ ဢဝ်ၸိူင်ႉၼႆဝႃႈၼႆ ပၼ်တီႈလူဝ်ႇမိူဝ်း မႄႈသွင်ၼႃႈၵေႃႈ တူၺ်းတီႈၼၼ်ႈဢေႃႈ ၸဝ်ႈၶမ်း ၶႂ်ႈႁွင်ႉမိူဝ်ႈၵေႃႈ လဵပ်ႈတိင်ႇႁွင်ႉပၼ်ၼႆႉ မၼ်းပဵၼ်ၶိုၼ်ႈ ယူႇယူႇ ထၢင်ႇထၢင်ႇ ယူႇယူႇ မႄႈပဵၼ်ၼၢင်းယိင်းၼႆႉ မေႃဝူၼ်ႉ ၸဝ်ႈၶမ်းႁွင်ႉမိူဝ်ႈဝႃး ၵႂႃႇလဵပ်ႈတိင်ႇႁွင်ႉပၼ်ၼႆႉ ဢေႃႈ ၵႂႃႇလဵပ်ႈတိင်ႇႁွင်ႉပၼ်ၼႆႉၶႃႈ ၸႂ်ႈဢိူဝ်ႈ ၼႂ်းႁၢင်ႈၼႂ်းႁေႃၼႆႉ ၵူၼ်းလဵပ်ႈတိင်ႇၼၼ်ႉ ၶႅၼ်းသေမၼ်းၵေႃႈ မီးတင်းၼမ်ၸႂ် ၵူၼ်းႁွင်ႉဝႃႈ ဢၼ်သဵင်ဝၢၼ်သေမၼ်းၵေႃႈ မီးတင်းၼမ်ဢိူဝ်ႈ ႁဵတ်းႁႂ်ႈၸဝ်ႈၶမ်းသၢင်ႈႁွင်ႉဝႆႉၼႆၵေႃႈ လဵပ်ႈတိင်ႇႁွင်ႉဝႃႈၼၼ်ႉ ၸဝ်ႈမၼ်းၵေႃႈ လႆႈပွၵ်ႈမၼ်းၶႃႈ ႁူႉၶႃႈၼႄႇ ယၢမ်းယၢမ်းၵေႃႈ ၸဝ်ႈႁေႃၶမ်း ၶႂ်ႈႁၼ်ၽႃႇတိၼ်ၶမ်း ၶွင်ၵဝ်ၼႆႉ ဢေႃႈ ဝႃႈၼၼ်ၼႃႇ ၵႂႃႇသတ်းဝႆႉႁဵတ်းၶုၼ်ၼၼ်ႉၼႃႇ ပိူၼ်ႈၼိုင်ႈၵၼ်ၼႃႇ သိုဝ်ႈသိုဝ်ႈၵၼ်ၸႂ်ႉၵေႃႈဝႃႈ ၵွပ်ႈၼႆ ၸႂ်ႉၵေႃႈမေႃႁူႉၶေႃႈၼႃႇ ယဵၼ်းႁႂ်ႈဝႃႈ ၸဝ်ႈၶမ်းမႃးယွၼ်းတူၺ်း ၽႃႇတိၼ်မႃးႁဵတ်းၼႆၼႆႉ ၸဝ်ႈၶမ်းၼိုင်ႈမီးသၼေႇၼႃႇ ၸဝ်ႈၶမ်းၸဝ်ႈမႃးၵေႃႈ ၵူႈမၼ်းၶႂ်ႈ ၸဝ်ႈၵေႃႈမေႃႁဵတ်းပၼ်ၸႂ်ၼႃႇ ဢေႃႈၶႃႈ မႄႈဢိူၺ်း ၸႂ်လီၶႃႈၼႃႇ ပေႃးမၼ်းၸႂ်ႉၵၼ်ၼၼ်ႉ ႁဵတ်းလဵပ်ႈတိင်ႇမႃးၼႆ ၸဝ်ႈၶမ်းတေႁွင်ႉၵၼ်ၼၼ်ႉ ၵိၼ်မႃးလႄႈ ၸႂ်ႉၵူႈ ၼႃႇ ၸႂ်ႉၵၼ်လဵပ်ႈတိင်ႇၼႆၵေႃႈ ၵၼ်ၼၼ်ႉ ၶႂ်ႈၵူဝ်လႆႈၼႆႉ ၼႃႇ ႁဵတ်းၼၼ်ႉၵူႈၶဝ် ၼၼ်ႉ ၶႂ်ႈၵူဝ်လႆႈၵေႃႈ ဢဝ်ၽႃႇတိၼ်မႃးၼႆႉ တႅမ်ႈ ဢဝ်ဝႆႉၼိူဝ်ၵၼ်တင်းသွင်ႁေႃလႄႈ ၵၼ်ဢဝ်တိင်ႇၼႆႉမႃး ႁႂ်ႈတၢင်းၼႆႉၵေႃႈ လဵပ်ႈတိင်ႇၼႆႉ ႁွင်ႉဝႃႈ ၸႂ်ႉမေႃၼႆႉၼႃႇ ဢေႃႈၶႃႈ ၸႂ်ႉတိုၵ်းၼၼ်ႉ တိုၵ်းသွင်ပဵၼ် တိုၵ်းပဵၼ် ၼၼ်ႉလႄႈ ဢဝ်ၽႃႇတိၼ် ပဵၼ်ၼႂ်းၵၼ်သွင်ၽၢႆႇ ႁႂ်ႈတၢင်းၶဝ်ၼႆႉ ၼၼ်ႉလႆႈၼၼ်ႉ ပတုမ်ႇမႃႇၼၼ်ႉ ဢၼ်ၼၼ်ႉၼေႃႈ ဢၼ်ၼၼ်ႉ ပတုမ်ႇမႃႇ ၶဝ်လႆႈယၢမ်ႈၼၼ်ႉၼႆႉ မိူၼ်ၸိူင်ႉ ၸဝ်ႈသိၼ်ထမ်း ၸုမ်းၽႄႈၼၼ်ႉၼႆႉ ၼႃႇ ၽူႈၸဝ်ႈၼၼ်ႉၼႆႉ ဢဝ်ၽႃႇတိၼ်ပႄႇဢွၵ်ႇၵႂႃႇသွင်ၽၢႆႇၸိုင်ၵႂႃႇ လႆႈၼၼ်ႉ ၽြႃးပဵၼ်ၸဝ်ႈၼၼ်ႉ ၸဝ်ႈၼၼ်ႉ ၸိုင်ၵၼ် ၵူၼ်းလႃႈၼၼ်ႉ ၸိုင်ၵၼ် ၼၼ်ႉ ၽၢႆႇၵူၼ်းၼႆႉ ၼႆႉ ၼႆႉ ပတုမ်ႇမႃႇၼႆႉ ဢေႃႈၶႃႈ ၼၼ်ႉၸႂ်ႈၵႂႃႇ တီႈၵွႆၼၼ်ႉ ၼၼ်ႉၸိူဝ်းၼႆႉ လဵပ်ႈတိင်ႇႁွင်ႉပၢင်ႇၼႆႉ ၸဝ်ႈၶမ်း ၸဝ်ႈၶမ်းၵေႃႈ ဢဝ်သဵင်တီႈလႅၼ်ႈၵႂႃႇ တၢင်းၸဝ်ႈၶမ်း ၵမ်းၵိၼ် တူၺ်းၽႃႇတိၼ် ၸႂ်ႉသွၼ်ၼႃႇ ၵႂႃႇၼႆႉ မိူဝ်ႈၵွၼ်ႇၵေႃႈ ပဵၼ်ၵုမ်ႇသၼေႇ မိူဝ်ႈၵွၼ်ႇၵေႃႈ ၶျႃႉ ၶျႃႉ သုၼ်ႇၸႂ်ႉသွၼ်ၼႃႇ သွၼ်ၼႃႇ ၽႃႇတိၼ် မိူဝ်ႈၼႆႉ ၽႃႇတိၼ်ၼၼ်ႉ ဢွၵ်ႇၶူၼ်သၼ်ႇ ၽႂ်သမ်ႉယွၼ်းတူၺ်း တူၺ်းၼေႃႈ။ ၵူႈၵၼ်ၼႃႇၼေႃႈ ၼႃႇ ၶိုၼ်ႈလီ ၸၢင်ႈတူၺ်းၵေႃႈ ဝႆႉၼႆ ႁဵတ်းၼၼ် တေဢွၵ်ႇမႃး ၸၢႆးသွၼ်ၼႃႇ သေ ထွမ်ႇတြႃးၽြႃးပဵၼ်ၸဝ်ႈ။ ပေႃးမၼ်းတေထွမ်ႇတြႃးၵေႃႈ တြႃးၼႆႉ တေၸပ်းၸႂ်ၼေႃႈ တေၵတ်းယဵၼ် တေၼႆႉ ထွမ်ႇတြႃး တေၵတ်းယဵၼ် ၸိူင်ႉၼင်ႇ ၽြႃးပဵၼ်ၸဝ်ႈႁေႃးမႃး ၵႃႈတေၵႅၼ်ႇၵၼ်ၵေႃႈလႆႈၼႃႇ ၼႆႉ ႁဝ်းယူႇၼႂ်းၽၢၵ်ႇႁိူၼ်းၼၼ်ႉ တေၼၼ်ႉလႆႈ သင်ဝႃႈၵေႃႈလႆႈ ႁူႉၸႃႉၼႆႉ ၶတ်းၸႂ်တေၸဵဝ်းလႆႈ ထွမ်ႇတြႃးယဝ်ႉ မၼ်းၸၢင်ႈမိူဝ်း ဝႃႈ ၽူႈပဵၼ်ၽြႃးပဵၼ်ၸဝ်ႈႁႃႉ ၶႃႈမႄႈ ယွၼ်းယိၼ်းပဵၼ်ယႃႇႁၢၼ်း ၶႃႈလႆႈပဵၼ်တပႄးၸဝ်ႈၶႃႈ ၶႃႈပဵၼ်သွၼ်းၼႃႈဢိူဝ်ႈ ပေႃးဝႃႈ ၽူႈၼိုင်ႈ ပႆႇၶႂၢင်ႉဢၼ်ၼႆႉ ဢဝ်ႁဵတ်းယႃႇႁၢၼ်း သုၼ်ႇလႆႈ ၵေႃႈလႆႈတႆး တႄႉဝႃႈ ၶႃႈမႄႈ ၽူႈမႄႈၵွၼ်ႇၼႄႇ တႃႇတေႁဵတ်းသင် ႁဵတ်းယႃႇႁၢၼ်းၼႆႉ ၽူႈမႄႈလႆႈၶႂၢင်ႉၵွၼ်ႇ ဢဝ်ၵႃႈ ဢၼ်ၼႆႉ ၽူႈမႄႈလႆႈၶႂၢင်ႉၵွၼ်ႇၼႆႉ မိူဝ်ႈၽြႃးပဵၼ်ၸဝ်ႈ ပဵၼ်ၽြႃးၼႆႉ ၽူႈမႄႈၶႂၢင်ႉၶႂၢင်ႉၶႂၢင်ႉၼႆႉ ပေႃးၶႂ်ႈႁဵတ်းႁႂ်ႈမၼ်းၸဝ်ႈႁဵတ်းတႄႉ မၼ်းဢမ်ႇဢွၵ်ႇႁႅင်းသႃႇသၼႃႇမၼ်းၸဝ်ႈ။ ဢူဝ်ႈ ၵူၼ်းၸၢႆးၵေႃႉၼၼ်ႉ ၶဝ်ႁဵတ်း ယႃႇႁႂ်ႈပဵၼ်ၵူၼ်းၵေႃႉလဵဝ် ၵူၼ်းၸိူဝ်းပဵၼ်မိုၼ်ႇၵေႃႉလဵဝ် ပႆႁဵတ်းႁႂ်ႈမၼ်းၼႃႇ လႆႈပဵၼ်ႁႂ်ႈၼႃႇမူတ်းၼႆႉ ဝႃႈၽြႃးပဵၼ်ၸဝ်ႈ ၵဝ်ၼႃႇ ဝႃႈၼႆၵေႃႈ မႄႈယိင်းၼႆႉ ၵေႃႈလႆႈဢဝ်တူဝ်ၼၵ်းသိုပ်ႇၼႆႉ ဢဝ်ပႆႁဵတ်းၼႃႇ မႃးမိူဝ်ႈၼႆႉၵေႃႈ မိူဝ်ႈလဵဝ်ၼႃႇ ဢဝ်တၢင်းၼႆႉၵေႃႈ ဢဝ်တူဝ်ၼၵ်းသိုပ်ႇၼႆႉ ယူႇၼႂ်းတြႃးၼႆႉ ၼေႃႈ။ ႁဵတ်းၼၼ် တေဢဝ်ပဵၼ်ၽြႃးပဵၼ်ၸဝ်ႈ မႃးမိူဝ်ႈ ၵေႃႈတေဢဝ်ၼွင်ႉၸၢႆး ၸၢႆးၼၼ်ႉၵႃႈ ႁဵတ်းၼၼ် ပဵၼ်ၸဝ်ႈၼၼ်ႉၵႃႈ သမ်ႉဢဝ်ၸၢႆးၵႂႃႇၸဝ်ႈသၢင်ႇပဵၼ် ၸဝ်ႈၶမ်းလူင်ထိုင် ပေႃးထိုင်ၵႂႃႇ မႃးဝႆႈၼေႃႈ ၸဝ်ႈၶႃႈ လုၵ်ႈၸၢႆးပိူၼ်ႈ ဢၼ်ၽူႈမႄႈပိူၼ်ႈ ၶႂၢင်ႉဝႆႉၼၼ်ႉၸဝ်ႈ တေလႆႈသၢင်ႇၸၢင်ႈၶႃႈ မၼ်းထိုင်ၵႂႃႇၼႃႇ ၶၵ်ႉလုၵ်ႈၼႆႉ ၶၵ်ႉထိုင်ၼႂ်းၼိူဝ်ႉ ၸဝ်ႈၶမ်းလူင်ဝႃႈ ၶၵ်ႉလုၵ်ႈၼႆႉ ၶၵ်ႉထိုင်လႄႈ ၶၵ်ႉလုၵ်ႈၼႆႉ ၶၵ်ႉထိုင်ၼႂ်းၼိူဝ်ႉ ၶၵ်ႉလၢၼ်ၼႆႉ ၶၵ်ႉတိူဝ်ႉၵွပ်ႈလုၵ်ႈမႃးႁေ ၶၵ်ႉလၢၼ်ၼႆႉ ၶၵ်ႉၵႂႃႇလိူဝ်ဝႃႈ ဝႃႈမွၵ်ႈၼႆႉ ၶွင်ၼႃႈ ၶၵ်ႉလုၵ်ႈ လၢႆၶၼ် ၶၵ်ႉလုၵ်ႈသၢမ်ၶၼ် ၶၵ်ႉလၢၼ်သၢမ်ၸွႆႉ ၶၵ်ႉမေးၼွႆႉ လိုမ်းမေးလူင်။ ၵွပ်ႈၼႆ ဝႃႈၶူဝ်းမႄႈၽၢၼ်ၼႆႉ ၶွင်ၽြႃးပဵၼ်ၸဝ်ႈ ၶွင်ၼႆႉ ၼႆႉ ဢၼ်ၸႂ်ၶွင်ၶေႃႈမိူဝ်းၼႃႇ မိူဝ်ႈလႂ်ၵူႈမႄႈ မႄႈဢိူၺ်း ၵူႈၸႂ်ၵႂႃႇယွၼ်း ၶႂၢင်ႉယိုၼ်းၼႃႇဢေႃႈ။ ဢူဝ်ႈ လႆႈယွၼ်းၵေႃႈလႄႈ ၸႂ်မႃးယွၼ်းၼႆႉ ၵူႈမႄႈၼႆႉ ႁၵ်ႉၸႂ်မိူဝ်ႈလႂ် ၸႂ်ၶႂ်ႈလႆႈသင် ၵေႃႈတိုၵ်ႉႁဵတ်းၵၼ် ၵူႈမဵဝ်းၸိုင်ၼႃႇ ၸိုင်ၼႆႉၵေႃႈယႂ်ႇ ၵူႈမႄႈၵေႃႈႁၵ်ႉၼႆႉ ဝႃႈမၼ်းၼႆႉ ၵႃႈလႆႈမၼ်းၼႆႉ ႁဵတ်းမၼ်းၼႆႉ ပေႃးပိူၼ်ႈႁဵတ်းဢၼ်ၼၼ်ႉ မၼ်းမႃးၸိူင်ႉႁိုဝ် ၵူႈမႄႈၶဝ် မၼ်းလွၵ်ႇပိူၼ်ႈၸိူင်ႉႁိုဝ် ၵေႃႈၶႅၼ်းလီၼႆႉ ၵေႃႈလႆႈဢဝ်တီႈၵဝ် ယိပ်းဢိင်မိူဝ်းၼႃႈ ၵႂႃႇငႃးတူၺ်းၼႆႉ ယႃႇပေတေႃႇပၼ် တေႃႇပၼ် သႂ်ႇၵႂႃႇ ဢၼ်ၼၼ်ႉၼႆႉ သိုဝ်ႉၼၼ်ႉၵေႃႈ ႁဵတ်းပၼ် ဢၼ်ၼၼ်ႉၵေႃႈ ၵူဝ်ၼႆႉ ၵေႃႈမႆႈ ၵေႃႈမႆႈယွၼ်း လႆႈယွၼ်းၼႃႈၵူၺ်း။ ဢေႃႈ မႄႈဢူၺ်း ၸၢႆးၶႂ်ႈၼုင်ႈၽႃႈၵၼ်သၢင်ႇၵၢၼ်း ၶႂ်ႈႁဵတ်းၼႆ ယွၼ်းၽႃႈမႄႈၶႃႈ။ မႄႈတူၵ်းၸႂ် ၶႃႈႁဵတ်းတူၺ်းပဵၼ်ဢၼ်ၸိူင်ႉၼႆ။ ၸၢႆးဢိူၺ်း မႄႈၶွင်ၶႃႈၼႆႉ ဝႃႈယၢမ်းၼၼ်ႉ ၶႃႈၵိၼ်ငၢႆႈၼႃႇ ၶႂ်ႈၵိၼ်ဢၼ်မႂ်ႇၼႃႇ ၵႃႈတေၶႂ်ႈၺႃး လုၵ်ႈၵႂႃႇၺႃးၼႃႇ မၼ်းငၢႆႈ ၸၢႆးဢိူၺ်း ၵေႃႈပဵၼ်ၵူၼ်းဢွၼ်ႇ မၼ်းပဵၼ်ၼႆ မႄႈၶွင်ၶႃႈ ၶႂ်ႈႁဵတ်းဢေႃႈ မႄႈႁဵတ်းဢေႃႈ ဢဝ်ၶႃႈမႃးသိၵၼ်ၶႃႈ ယွၼ်းလႆႈၶႃႈ လႆႈ ပၼ် ပၼ် ယွၼ်းၵၼ်ၼႃႇ ၵူမ်ႈပၼ် ၵူမ်ႈပၼ်ၵေႃႈ ၸႂ်ႈ မီးၵူၼ်းယွၼ်း မႄႈၵူမ်ႈပၼ်ၼႆႉ ၸႂ်ႈၼႆႉလႃႈ လႆႈ လႆႈ မၼ်း ၵၢၼ်ၸႂ် ၵၢၼ်ၸႂ်မၼ်းၵၼ်ၼေႃႈ။ မၼ်းၸႂ်ႈၵေႃႈ ၸႂ်လီ ၵူမ်ႈ ၵူမ်ႈဝႃႈၼႆႉ ဝႃႈ ယိၼ်းယိၼ်းဝႃႈ ၼွၼ်း လႄႈ လႄႈ ဝႃႈ ၶႃႈၸႂ်ႈ ၸိူင်ႉၼႆ ယိၼ်းယိၼ်း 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 ၵေႃႈ ၸိူင်ႉ မၼ်းလႄႈ ၸႂ်မၼ်းလိူဝ်ၶႃႈ မၼ်းသေ ၼေႃႈ ၼႆႉ မၼ်းတဵမ် ၼေႃႈ ဢဝ်ၶဝ်ႈမႃးပၼ် ၽၵ်းမႃးပၼ် ၵိၼ် ပေႃးဢမ်ႇလီၼႃႇ ၵိၼ် မႄႈမၼ်းၵေႃႈ ၵိၼ်လႆႈလႄႈ ၵိၼ် ပေႃးဢမ်ႇလီၼႃႇ ၵိၼ် ၵူႈၶဝ် ဝႆႉလႆႈလႄႈ လီလႄႈဝႃႈ ၵိၼ် လႆႈမႃးလႄႈ 7 ဝၼ်း ၵိၼ်ၶဝ်ႈ ၶႂ်ႈႁႂ်ႈၼၼ်ႉၼႆႉ ဢွၵ်ႇၸႂ်သၸ်ႉၸႃႇၼႆႉၼႃႇ မဵဝ်းၼႆႉ ပိူၼ်ႈဝႃႈ သၸ်ႉၸႃႇဝၸိၵႃႇ ယႃႇႁႂ်ႈမီးသၸ်ႉၸႃႇ မီးသၸ်ႉၸႃႇ ၶဝ်ႈမႃးၼႂ်းသႃႇသၼႃႇ ၶဝ်ဝႃႈ သၸ်ႉၸႃႇဝၸိၵႃႇ မၢင်ၸိူဝ်းသမ်ႉ ပၢႆႈၽေး ၶဝ်ႈမႃးၼႂ်းသႃႇသၼႃႇ ၶဝ်ဝႃႈ ပၺ်ႇၺႃႇဝၸိၵႃႇ ၼႆၵေႃႈမီး။ ၸဝ်ႈသွင်ၼၼ်ႉၼႆႉ ပဵၼ်သၸ်ႉၸႃႇဝၸိၵႃႇ 7 ဝၼ်းၼၼ်ႉ ၵိၼ်ၼေႃႈ ၵူၼ်းၵေႃႈလႆႈၼၼ်ႉၼႆႉ ၵူၼ်းၵေႃႈလႆႈ ၵူၼ်းၵေႃႈလႆႈ ပီႈၼွင်ႉၵေႃႈလႆႈ ပိူၼ်ႈမႃးၸွႆႈ ၵူႈမႄႈၵေႃႈ ပၼ်ႁဵတ်းၼႃႇ ႁႂ်ႈၵူၼ်းဝႃႈ မၼ်းႁဵတ်းတႄႉၼၼ်ႉၼေႃႈ ၵေႃႈၵမ်းၼၼ်ႉ ၸုၸႂ်သေတၢႆ ၸႂ်သေ သေၼႆ ၼႅင်ၶိုၼ်းဢိူဝ်ႈ ပေႃးဝႃႈ ၵႆႉၼႆႉ ႁႂ်ႈမႃးသူႇၼႂ်းမူႇၼႂ်းမူႇ ဝႃႈသူၼၼ်ႉ မီးၼႆႉ ဢၼ်ၼႆႉၵေႃႈ ဢၼ်ၼႆႉ သူၵေႃႈလႆႈ ၵေႃႈတၢင်းမဵတ်ႉတႃၼႆႉၵေႃႈ ၸႅင်ႈလႃႇလႄႈ သင်ဝႃႈမၼ်းပျေႃႇဢေႃႈ မၼ်းၶၢတ်ႇမႃးၼႆၵေႃႈ မၼ်းပဵၼ်လုၵ်ႈသူလႆႈဢေႃႈ။ ပေႃးသူၼၼ်ႉၼႆႉ မၼ်းတၢႆၵႂႃႇ သူလႆႈၼႅင်ႈၼႆႉၼႃႇ ၼႆႉ တႄႉၵေႃႈ ဝႃႈမၼ်း ပီႈၼွင်ႉၵေႃႈဝႃႈ ဢၼ်ၼႆႉဝႃႈ ၵူႈမႄႈၵေႃႈ ၸႂ်ၼႆႉ သုမ်းယွမ်းပၼ်မၼ်းဝႃႈ ၸႂ်ႈဢိူဝ်ႈ မၼ်းလႆႈဝႃႈ ၵႆႉၼႃႇ ၼႆႉၵေႃႈ မႄႈၵေႃႈ ၶႃႈမၼ်းၼႃႇ ဢဝ် မၼ်းလႆႈၸူမ်းယူႇ ၼၼ်ႉမၼ်းလႆႈလႄႈ ၵိၼ်ၶဝ်ႈ 7 ဝၼ်းၼႆႉ မၼ်းၵေႃႈလႆႈ ဢဵၼ်ၼႆႉ ပဵၼ်ၼႆႉ ဢူႈၼႆႉ လႄႈ ၶႃႈမၼ်းလႆႈၸူမ်း ၵႂႃႇၸူမ်း ၵေႃႈလႆႈ ဢဝ်ၸႂ် ၵႂႃႇသူင်ႇၵိၼ်ၵၼ်ၼၼ်ႉလႄႈ ၸႂ်ႈဢိူဝ်ႈ ၵိၼ်ၶဝ်ႈဢိတ်းၵႂႃႇၼႆႉ မႄႈဝႃႈ ၵိၼ် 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 တူဝ်ဢေႃႈ ၶႃႈၵေႃႈမႄႈဝႃႈ ၶဝ်ၵေႃႈလႆႈသူင်ႇႁႂ်ႈၼႃႇ ၼေႃႈ ထၢမ်သႂ်ႇဝႆႉ ထၢမ်ဝႃႈ မိူဝ်ႈၼႆႉ ၸွင်ႇမႃးၸဝ်ႈ မၼ်းထၢမ် ပဵၼ်ယၢင်ႇၼႆ ၵူႈမႄႈၵေႃႈ ၸႂ်ၵေႃႈ ပေႃးလီၵၼ်ၼႃႇ ပေႃးမႃးမိူဝ်ႈ ၸဝ်ႈသေႃးၼႃႇ ပဵၼ်မႃးၸဝ်ႈသေႃးၼႃႇ ဢေႃႈ ဢေႃႈ ၸဝ်ႈၽြႃးပဵၼ်ၸဝ်ႈ ဢေႃႈ ၵၼ်တႃႇၼႆႉ တူဝ်ၼႆႉ မီးဝီႇရိယ ဝီႇရိယ တူဝ်ၼႆႉ ၶတ်းၸႂ် တူဝ်ၼႆႉ ၶတ်းၸႂ်ႁဵတ်းႁဵတ်း ႁဵတ်းသင်ႁဵတ်းႁဵတ်း ၶိုဝ်းဝႃႈ ၶတ်းၸႂ်လႄႈ ၼႂ်းတြႃးၵေႃႈ ႁႂ်ႈမၼ်းၸဵဝ်းလႆႈတင်းၵၼ် ၼႆႉ ယေႃးၵီႇၶဝ်မႃးႁဵတ်းၵၢၼ်ၼၼ်ႉၼႆႉ ၶႂ်ႈၸဵဝ်းလႆႈၶႃႈ ၶႂ်ႈၼႃႈၸႂ်ၶႃႈ။ ၵေႃႈတေမီးသေႃးၼႃႇ သေႃးၼႃႇ ၶႂ်ႈၸဵဝ်းလႆႈ ၶႂ်ႈၶတ်းၸႂ် တႄႉတႄႉဝႃႈ ဢေႃႈ တြႃးမႃးပဵၼ်ၸဝ်ႈယဝ်ႉ ၵၢၼ်ၶဝ်ႈမႃး ၶဝ်ႈၽိတ်းၼႃႇ ၶတ်းၸႂ်တြႃး ပႆၸုတ်ႇၼင်ႈၼွၼ်း သတိၵွၼ်ႇ လုၵ်ႉၼွၼ်းၵႂႃႇၼႆႉၶႃႈ ဢရိယႃႇပုတ်ႉမီးသီႇပႃး။ ၵူၼ်းဝၢၼ်ႈႁဝ်းၼႆႉ ဝီႇရိယၼႆႉ ၵူၼ်းၼႃႇ သွင်ၵူၼ်းၵူၼ်း ၵူၼ်းဝၢၼ်ႈႁဝ်းၼႆႉ ၶဝ်ႈၵၢၼ်ၵႄႈ မီး 10% လႄႈဝႃႈ 10 ယၢင်ႇၼႆႉ ၼေႃႈ ၼေႃႈ။ ၵူၼ်းၼင်ႇႁဝ်းၼႆႉ လွင်ႈတၢင်းၵႆႉၼႆႉ ဝီႇရိယၼႆႉ မီး 50%၊ 50%။ ၵူၼ်းၸုတ်ႇႁဝ်းၼႆႉ လွင်ႈဝီႇရိယၼႆႉ မီး 75%၊ 75% ၼေႃႈ။ ပေႃးပႆဢဝ်ၼႆႉ လွင်ႈၵႆႉ ဝီႇရိယၼႆႉ မီး 100% လဵဝ် ဝႃႈ ၵေႃႈလႆႈၸိူင်ႉၼႆၼႃႇ။ ဢၼ်ၼွၼ်းၵေႃႈ လႆႈႁဵတ်း၊ ဢၼ်ၼင်ႈၵေႃႈ လႆႈႁဵတ်း၊ ဢၼ်ၸုတ်ႇၵေႃႈ လႆႈဢဝ်။ ဢၼ်ၼႆႉ တေၸိူင်ႉၼႆၼႃႇ ဢဝ်ပၢၵ်ႇတဵမ်ၵေႃႈ လႆႈပႆဢဝ် ၼႃႇ တီႈၼၼ်ႈၼေႃႈ တေပႆ ၶႃႈၸႂ်တႆးၼႆႉ ပႆ ၽၢႆႇသၢၼ်ၶႅၼ်ႇၼေႃႈ ၼေႃႈ။ ပႆၵႂႃႇပႆၶိုၼ်း ၽႃႇတိၼ်ၶူၼ်ၼူၵ်ႉၵၼ်ၸဝ်ႈ လူၺ်ႈပႆမူတ်း။ ၽႃႇတိၼ် တွၼ်ႈလဵဝ်ၼႆႉ ၵေႃႈမၼ်းၼႆႉ ပႆ တၢင်းၶိုၼ်း တၢင်းၶိုၼ်း ၽႃႇတိၼ်ၼႆႉ ၵေႃႈၸဝ်ႈ ပွင်တူင်ႇၼၼ်ႉ ၶျွတ်ႉ ၼႃႈၸၢင်ႈ ဢၼ်ပဵၼ်ဢွၵ်ႇ ဢၼ်ၶိုၼ်းၶဝ်ႈ ဝႆႉၵၢၼ်ၶတ်းၸႂ် ၶတ်းၸႂ် ပႆ ၽႃႇတိၼ်ၽွင်ႈ ၽွင်ႈ ၽွင်ႈၼႆႉ။ တႅၵ်ႇပႅတ်ႈယဝ်ႉ ယၢင်ႈတႅၵ်ႇၼႆႉ ဢွၵ်ႇမႃး ၾႆးလိူတ်ႈၼႆႉ ဢွၵ်ႇမႃး ၾႆးတိတ်းၸိူင်ႉၼႆ ၾႆး ၽြႃးဢိၼ်းလိူတ်ႈလႅင်မူၼ်းထၢင်ႇၼႆႉ တဝ်ႈၼႆႉ ၶုၼ်ၽႂ်လႄႈ ၸဵတ်းၼႃႈၵႅၼ်ႇၼႃႇ ၵေႃႈလႆႈဝၢင်းပႅတ်ႈၶိုၼ်းပႆလႄႈ ၽြႃးဢိၼ်းၼၼ်ႉၼႆႉၵေႃႈ ႁူဝ်ၶဝ်ႇၵေႃႈမီး ဢဝ်ႁူဝ်ၶဝ်ႇလွၵ်းပႆ ၵေႃႈလႆႈႁူဝ်ၶဝ်ႇပႆဢဝ်ၼႆႉ လွၵ်းၶဝ်ႇပႆၼေႃႈ ႁူဝ်ၶဝ်ႇၵေႃႈ လိူတ်ႈမူၼ်းထၢင်ႇ ၽႃႇမိုဝ်းၵေႃႈမီးယူႇ ၽႃႇမိုဝ်းၸွႆႈတဝ်ႈၼႆႉပႆ ၽႃႇမိုဝ်းၼၼ်ႉၵေႃႈ လိူတ်ႈမူၼ်း ငွၵ်းသွၵ်ႇၵေႃႈမီးယူႇ ငွၵ်းသွၵ်ႇတဝ်ႈၵေႃႈမီးပႆ ၵၢၼ် ၼႆႉ ပိူၼ်ႈၸင်ႇလႆႈဢဝ် ၶဝ်ႈၸႂ်ၼႆႉၵေႃႈ ၼႂ်းတြႃးၼေႃႈ ၼႆႉၵေႃႈ ၼႆႉလႄႈ မၼ်းထိုင်ၼႂ်းတြႃးယဝ်ႉ လုၵ်ႈထႃႈ တီႈၼႆႈ ၵၢၼ်ၼၼ်ႉ သီႇၼႃႇ တီႈဝႃႈၼၼ်ႉ ၶွင်ၸႂ်ၼႆႉ ၶျႃႉတြႃး မၼ်းဝႃႈ မိူဝ်ႈၼၼ်ႉ မိူဝ်ႈၵေႃႈလႄႈ ၽြႃးပဵၼ်ၵေႃႈ ၽႅဝ်မႃးတီႈ သေႃးၼႃႇပႆၼၼ်ႉ ၽြႃးပဵၼ်ၸဝ်ႈ ႁူႉလႄႈ တၼ်းၸႂ် ထၢမ်ၸဝ်ႈယၢၼ်းၶဝ် ၸဝ်ႈယၢၼ်းၶဝ် ၵွင်ႈတီႈပႆ ၽၢႆႇသၢင်းၶႅၼ်ႇၼႆႉ တီႈပႆတဵဝ်းတီႈလႂ် ၶဝ်မႃးပႆ ၶဝ်မႃးၼႆႉ ဢေႃႈ ပဵၼ်ၸၢႆးသထေး ၸဝ်ႈသေႃးၼၼ်ႉၶႃႈဢေႃႈ။ ဢူဝ်ႈ လိူတ်ႈၵူၼ်းလႅင် ၸၢင်ႈႁၢင်ႈဝႃႈ ပိူၼ်ႈမႃးထိုဝ်ဢူဝ်ႈ ပိူၼ်ႈမႃးၺႃးလိူတ်ႈလႅင်ၼႆႉ ဢူဝ်ႈ ၼႆႉလႄႈ သေႃးၼၼႆႉ ၶတ်းၸႂ်ၼႃႇၵေႃႈ ႁွင်ႉမၼ်းမႃး ၸွမ်းတေႃႇၽြႃး ယႃႇတေႃႇၶဝ် သေႃးၼဢိူၺ်း ၽြႃးပဵၼ်ၸဝ်ႈႁွင်ႉဝႆႉၸဝ်ႈဝႃႈ ၵေႃႈၶႃႈ ၼႆၵေႃႈ ၶႃႈ ၶိုၼ်းဢဝ်ၼႆႉ မႃးၵေႃႈပဵၼ်ၽြႃးပဵၼ်ၸဝ်ႈ သေႃးၼ မၼ်းၸဝ်ႈၶတ်းၸႂ်ၼႆႉ သမ်ႉပေႃးပဵၼ်ၼႆလႃႇ လိူတ်ႈၵူၼ်းလႅင် ၸၢင်ႈႁၢင်ႈဝႃႈ ၸွမ်းတေႃႇၽြႃး ၵေႃႈ ၽြႃးပဵၼ်ၸဝ်ႈ တေထၢမ်မၼ်းလႄႈ မိူဝ်ႈမၼ်းၸၢႆးပဵၼ်ၵူၼ်း မိူဝ်ႈၼၼ်ႉ ၸဝ်ႈမၼ်းၸၢႆး ယင်းပဵၼ်တိင်ႇၶႃႈ ဢေႃႈၶႃႈ ယင်းပဵၼ်ၶႃႈဢေႃႈ။ သၢႆတိင်ႇၼႆႉ ပေႃးမၼ်းၶဵင်ႈၼႃႇ ၸွင်ႇတေလီထွမ်ႇ လီထွမ်ႇၶႃႈ။ ပေႃးမၼ်းယၢၼ် ထူပ်းယဝ်ႉ ၸွင်ႇတေလီထွမ်ႇ သေႃးၼၵေႃႈ တေလီထွမ်ႇၶႃႈ။ ပေႃးၼႆ ၼၼ်ႉတိင်ႇတေလီထွမ်ႇ သၢႆတေလီၼႃႇ သေႃးၼဢိူၺ်း ဢေႃႈၶႃႈ ဢမ်ႇၶဵင်ႈ ဢမ်ႇယၢၼ်ၶႃႈဢေႃႈ။ သၢႆမၢႆၼိုင်ႈၵေႃႈ မၢႆၼိုင်ႈ မၢႆသွင်ၵေႃႈ မၢႆသွင် ၶဵင်ႈၺႃး တေလႆႈဝႃႈ မိူဝ်ႈၼၼ်ႉ ၸင်ႇလႆႈလီထွမ်ႇၶႃႈ ၽြႃးပဵၼ်ၸဝ်ႈ သေႃးၼဢိူၺ်း ဢၼ်ၶတ်းၸႂ်တြႃးၵေႃႈ ၽြႃးပဵၼ်ၸဝ်ႈၼႆႉၵေႃႈ မၼ်းသိုဝ်ႉမႃး ပဵၼ်ၵႃႈၶႃႈ ၶဵင်ႈၺႃးၼႆႉ ၶတ်းၸႂ်ဝႃႈ ၼႆမႃးၼႆႉ ဝီႇရိယၼႆႉ ၶဵင်ႈၵႂႃႇၼႃႇယဝ်ႉ သေႃးၼဢိူၺ်း ယွမ်းလႄႈ ၽြႃးပဵၼ်ၸဝ်ႈ ၸႂ်ယွမ်း ဝီႇရိယၼႆႉ ၸႂ်ယွမ်းမၼ်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈ ၸႂ်ယွမ်းဝီႇရိယၼႆႉ မီးသေႃးၼပႃးလဵဝ်ၵူၺ်း။ မီးလၢႆပႃး၊ သေႃးၼပႃးလဵဝ်ၵူၺ်း။ ပေႃးလႆႈယွမ်းလဵဝ်ၵေႃႈလႃႇ လႆႈယွမ်း ဢူဝ်ႈ ယွမ်းမႃး မၼ်းလႆႈယွမ်းမႃး လႆႈၶဵင်ႈၼႃႇ။ မီးသိမႃး မီးၵၢၼ်ၼၼ်ႉၼႃႇ။ သေႃးၼၵေႃႈ ၶွင်ၸႂ်ၵၢၼ် ၶိုၼ်းၼႃႇၼႆႉ ၶတ်းၸႂ် ဝႆႉၸႂ်မၼ်း ၶတ်းၸႂ်ၵႃႈၼၼ်ႉၼႃႇ မၼ်းၸင်ႇၵေႃႈ ၶိုၼ်းပဵၼ်ရႁၢၼ်းတႃႇၵႂႃႇ လႄႈ ႁႂ်ႈယွမ်းယွမ်း လွင်ႈၵႆႉ လွင်ႈၶတ်းၸႂ် မၼ်းၸင်ႇ ၶတ်းၸႂ် ၶဝ်ၼႆႉ ယွမ်းႁႂ်ႈၸႂ်ယွမ်းၼေႃႈ။ ဢူဝ်ႈ ယွမ်းႁႂ်ႈလႆႈယၢပ်ႇ ဢူဝ်ႈ ယူႇဝႆႉ တူဝ်ၼႆႉမၼ်းၶဵင်ႈၼေႃႈ ဝီႇရိယ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢူင်ႇႁႃႈပႃးၼႆႉ လႆႈမၼ်းၽိတ်း လႆႈမၼ်းသိမ်းၼေႃႈ တီႈၼႃႇ ဢၼ်တွၼ်ႈလိူဝ်သေၵေႃႈ ႁႂ်ႈမၼ်းမီးသတိၼႃႇ သတိၼႆႉ တွၼ်ႈလိူဝ် ဢၼ်ပဵၼ် ဝီႇရိယၼႆႉ သမႃႇထိၼႆႉ သွင်ဢၼ်ၼႆႉ မၼ်းလႆႈၶွင်ႈၵၼ် သင်ပဵၼ်ၵူၼ်းၼၵ်ႉလေႃႉၼႆၵေႃႈ ဝီႇရိယၼႆႉ ပဵၼ်ၵူၼ်းတူဝ်ၼိုင်ႈ၊ သမႃႇထိၼႆႉ ပဵၼ်ၵူၼ်းတူဝ်ၼိုင်ႈ၊ ၶႃႈလႆႈပၢပ်ႇၽိင်ႈၼႆႉ ၵူၼ်းၼၵ်ႉလေႃႉၼၼ်ႉ သင်ဝႃႈဢမ်ႇပၢပ်ႇၽိင်ႈၵၼ်ၼႆ ၸွင်ႇဢွၵ်ႇယၢပ်ႇၼႃႇ ဢွၵ်ႇယၢပ်ႇၼႃႇ။ ပိူဝ်ႈဝႃႈ ပဵၼ်ၸိူင်ႉၼၼ်မႃးၼႆႉ တူဝ်ဢၼ်ပၢပ်ႇၼၼ်ႉ ၶဝ်လႆႈၶိုၼ်ႈသၢႆၼၼ်ႉ ဢၼ်လႆႈၶိုၼ်ႈၸိူင်ႉၼၼ် တူဝ်ဢၼ်ၶိုၼ်ႈၶိုၼ်ႈၼၼ်ႉ ၶဝ်လႆႈဢွၵ်ႇၵႂႃႇတွႆႇမၼ်းၼၼ်ႉ မၼ်းလႆႈပၢပ်ႇၽိင်ႈၵၼ်။ ဢၼ်ၶိုၼ်ႈသၢႆလႄႈ ၶွၼ်ႈတွႆႇလႄႈ ပဵၼ်သတိ ပဵၼ်ၼၼ်ၼေႃႈ။ သတိၼႆႉ ၵေႃႈလႆႈ ၵေႃႈလႆႈသတိယူႇၼႃႇ မၼ်းမီးၵေႃႈ ၵေႃႈလႆႈ ၼႃႇ လႆႈဝႃႈၼၼ်ႉ သတိၼႆႉ တတ်း ပေႃးဢမ်ႇတတ်းၼႆ ႁဝ်းမႃးၼေႃႈ ၵေႃႈဢမ်ႇတတ်းၼႆ ၵေႃႈဢမ်ႇတတ်းၼႆ ၶႅၼ်းၵႂႃႇၵေႃႈ မၼ်းတေၸႂ်ႈ ဢၼ်ၼႆႉပဵၼ်ၼႆ တီႈႁဝ်းတေ ဢၼ်ၼၼ်ႉၵေႃႈ တီႈၼႆႈပဵၼ်ၼၼ်ၼႆ သင်ၼၼ်ႉၼႆ ဝီႇရိယ ၵေႃႈလႆႈ လူဝ်ႇလႆႈမီးသမႃႇထိၸွမ်း ၵေႃႈၶိုၼ်းဢဝ် ၸႂ်ၼႆႉ ယွၼ်းၵိၼ်ၶဝ်ႈ သမႃႇထိၵေႃႈမႃး ဝီႇရိယ သမႃႇထိ လူဝ်ႇလႆႈၽဵင်ႇၵၼ် မႃးၵေႃႈ သမႃႇထိၵေႃႈ သင်ၵေႃႈ ပေႃးသမႃႇထိၼၼ်ႉၵေႃႈ ပဵၼ်ဢၼ်ၼႃႇ ငဝ်ႈမႃးတီႈၼႆႈၼၼ်ႉၼႃႇ ပေႃးငဝ်ႈမႃးၼိုင်ႈၼႆၵေႃႈ ႁူႉတူဝ်ၵေႃႈယဝ်ႉ သမႃႇထိၵေႃႈယဝ်ႉ ႁူႉတူဝ်ၵေႃႈယဝ်ႉ ၼႆႉၸိုင် ႁႅင်းသတိယဝ်ႉ ပေႃးလူဝ်ႇလႆႈၸႂ်ၼႄႈၼႄႈ ဢၢႆႈတူဝ်ၵေႃႈ သိုဝ်ႈသိုဝ်ႈ မီးဢဝ် လူမ်းၵေႃႈ ဢွၵ်ႇယၢဝ်းယၢဝ်း ၶိုၼ်ႈၸႂ်ယူႇၼႂ်း 10 ၵမ်း ၶိုၼ်ႈၼႂ်း 10 ၼႃႇ ပေႃးမီးၼၼ်ႉ မၼ်းဢဝ်ၵႂႃႇၵႂႃႇၵေႃႈ ၶႂ်ႈႁူႉၸႂ်လႆႈ တၢင်းတႃႁၢႆၼၼ်ႉ ပဵၼ်ဢၼ်ၼၼ်ႉ ၸႂ်ဝႃႈၵႄႈ ဝီႇရိယ သမႃႇထိ ၼႆႉၼႃႇ သတ်ႉထႃႇလႄႈ ပိၺ်ႇၺႃႇ တေလႆႈၽဵင်ႇၵၼ်ၼေႃႈ။ တီႈသင်ၼႃႇ တီႈသင် သတ်ႉထႃႇလႄႈ ပိၺ်ႇၺႃႇ ပိၺ်ႇၺႃႇ သတ်ႉထႃႇၵေႃႈ ဢဝ်လိူဝ် ပေႃးသတ်ႉထႃႇလိူဝ် ၸႂ်ပိၺ်ႇၺႃႇ ဢူဝ်ႈ ၸႂ်ၼႆႉယူႇၼႃႇ ဢူဝ်ႈ ၵေႃႈမီး တြႃးၼႃႇ တြႃးၼႆႉ ပဵၼ်မၼ်းယႃႇ လူဝ်ႇ ၽြႃးၵေႃႈ ပဵၼ်ၼၼ်ႉၼႆႉ တြႃးၵေႃႈ ပဵၼ်ၼၼ်ႉၼႆႉ သင်ႇၶႃႇၵေႃႈ ပဵၼ်ၼၼ်ႉၼႆႉ သြႃႇသမႃးၵေႃႈ ပဵၼ်ၼၼ်ႉၼႆႉ ၼၼ်ႉတြႃးၵေႃႈ ၼၼ်ႉၼေႃႈ ဢူၺ်း မႃးဝူၺ်ႇဝႆႉ ဢဝ်ဝႆႉၼႂ်းသတ်ႉထႃႇလိူဝ် ဢထိထၢၼ်ႇၶဝ်ႁူႉလူးဝႃႈ တေဝႆႉတူဝ်ၼႆႉ တူဝ်ၼႆႉ သတ်ႉထႃႇႁဝ်း မၼ်းသမ်ႉမီးတူဝ် သမ်ႉမီးႁူႉၶေႃး တေဝႆႉ ၶူဝ်းပဵၼ်သၢမ် တၢင်းဝႃႈၼႆႉ မၼ်းပဵၼ်ယႂ်ႇတြႃးၼေႃႈ။ ဢၼ်ၼႆႉၵေႃႈ သတ်ႉထႃႇလိူဝ်မူတ်းလႆႈ ၼၼ်ႉၸႃႉ ဢၼ်ၼႆႉ မီးပိၺ်ႇၺႃႇၸဝ်ႈ သတ်ႉထႃႇလိူဝ်မူတ်းဢေႃႈ။ ၸႂ်ယဵၼ်ၼႆႉ ၵိူတ်ႇမႃးယဝ်ႉ ၼေႃႈ၊ ၸႂ်ယဵၼ်ၼႆႉ ၵိူတ်ႇမႃးၼႆယဝ်ႉ။ ဢဝ်ၺၢၼ်ႇပိၺ်ႇၺႃႇသတိ တူၺ်းၸွမ်းသတ်ႉထႃႇၼႆႉၵေႃႈ ၸႂ်သတ်ႉထႃႇၼႆႉ ၵေႃႈယင်းၵူဝ်ယႃႉတြႃးၼႆႉၼေႃႈ၊ ၵူဝ်ယႃႉပႅတ်ႈ။ ၸႂ်ၼႆႉ ယူႇၼႂ်းတြႃးၼႆႉ ၸႂ်ၼႆႉ ၵူဝ်ယႃႉတြႃးၼႆႉ ၵူဝ်ယႃႉပဵၼ်လူႉပဵၼ် ပဵၼ်ၼႆၼႆႉ ပဵၼ်သတ်ႉထႃႇလိူဝ် မႃးဝႃႈ ပိၺ်ႇၺႃႇၵေႃႈလိူဝ် ဢီႈသင်မႃးလိူဝ် ပိၺ်ႇၺႃႇ တြႃးႁၼ် ပဵၼ်လူႉလႆႈ ဢီႈဢီႈ ၵိုတ်းသၢင်ႈၶိုၼ်ႈ ႁၼ်ၶိုၼ်ႈမႃး ပဵၼ်မႃး ၶိုၼ်ႈမႃးတူဝ်ဝႃႈ ပေႃးၼၼ်လႄႈ လႅၼ်ႈတၢင်းၵၢၼ် ၼေႃႈ ၺၢၼ်ႇၼႆႉ ပၢၼ်ၵၢၼ်ၼႆႉ တြႃးမၼ်းမႃး ၶိုၼ်းပေႃးပႆႇယဝ်ႉ ၼႃႇ မႃးပေႃးမႃးပိၺ်ႇၺႃႇ ၶိုၼ်ႈမႃး ၶိုၼ်းၼေႃႈ ပေႃးပိၺ်ႇၺႃႇ ႁႅင်းဝႃႈ ၼႆႉ ႁဝ်းပႆႇဢွၵ်ႇတြႃး တူဝ်ၸဝ်ႈၵဝ်ႇလႆႈပႆႇမေႃ ၵူၼ်းၵေႃႈၶဝ် ၵေႃႈယူႇၼႆႉ ၶဝ်ၼႆႉ ၵေႃႈမႃးတြႃးၼႆႉ ၸႂ်ႈၵေႃႈ ၼၼ်ႉၵေႃႈ ပိၺ်ႇၺႃႇ ပဵၼ်ယႃႉတြႃး ယူႇၼႆႉ မၼ်းပဵၼ်မႃး ဢၼ်ၼိုင်ႈၵေႃႈ လႆႈသတိတြႃး သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢူဝ်ႇႁႃႈပႃးၼႆႉ ၶဝ်လႆႈမၼ်းပဵၼ် ၼႆႉ လႆႈ ၵႅမ်ၵၼ်သေသေၼၼ်ႉ ပဵၼ်သတိတြႃး ဢၼ်မိူၼ်ၸိူင်ႉၼင်ႇ ၸိူဝ်းသၢႆၼင်ဝူဝ်း ဢၼ်မိူၼ်ၸိူင်ႉၼင်ႇၶွၼ်ႉ ဢၼ်ပေႃးဝူဝ်းၼၼ်ႉ ပဵၼ်သတိတြႃး တူဝ်တွႆႇၵေႃႈတွႆႇ တူဝ်တိုၵ်းၵေႃႈတိုၵ်း ဢၼ်ၼႆႉ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢူဝ်ႇႁႃႈပႃး ၵေႃႈလႆႈပဵၼ်သတိတြႃး ပဵၼ်ၵၼ် ၼႂ်းၵွင်ၵၢၼ်သတိမႃးၵေႃႈ တြႃးႁဝ်း မိူဝ်ႈလႂ် ဢူဝ်ႇႁႃႈပႃး ၽဵင်ႇၵၼ်ၵေႃႈ တေႁၼ်တြႃး သုတ်းထၢင်ႇ ဢွၵ်ႇမႃး ၸိူင်ႉၼႆ ပဵၼ်ႁေႃးတြႃး မိူဝ်ႈၼႆႉၵေႃႈ ၽွၼ်းလီဝီႇရိယ ပေႃးမီးႁႅင်းတတ်းၸႂ် ၵၢၼ်ၼၼ်ႉၵေႃႈ ယၢပ်ႇတႃႇမီး ဝၼ်းၼႆႉ။